ၸူး တူၼ်ၶူးၸဝ်ႈၵဵင်ႇသဵင်ႇ ၵုင်ႇၸဝ်ႈ ငဝ်းၸဝ်ႈ ဢူးၸဝ်ႈ မုၼ်ၸဝ်ႈ ၵျေးၸူးၸဝ်ႈ ဢၼၼ်ႇတေႃး ဢၼၼ်ႇတႁႃႈပႃး တူဝ်ၶႃႈတင်းသဵင်ႈ ၵေႃႈယၢမ်ႈ ၶုပ်ႉဝႆႈသေလႄႈ ပၢင်းတၢင်ႇၼိူဝ်ႁူဝ် တီႈၶႃႈယဝ်ႉဢေႃႈ။ သႃႇထု သႃႇထု သႃႇထု။ ၵဝ်ၶႃႈၼႆႉလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပေႃႈမႄႈႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သႃႇသၼႃႇႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပီႈၼွင်ႉႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပီႈပႂ်ႉႁိူၼ်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပီႈပႂ်ႉဝၢၼ်ႈမိူင်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သတ်ႉတဝႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၸႂ်တင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်ထၢင်ႇၸႅင်ႈတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပုၵ်ႉၵူဝ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၶၼ်ႇထႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽူႈယိင်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽူႈၸၢႆးတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ဢရိယႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၵုထုၸိၼ်ႇတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၵူၼ်းတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ဝိၼိပႃႇတိၵႃႇ ဢသူႇရႃႇတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၼင်ႇၵႃႇဝႃႈမႃး 12 ပႃး ထူပ်းၺႃးၶေႃႈမဵတ်ႉတႃႇ သၢၵ်ႈယၢဝ်းၽေးၵၢင်ႉ ႁႂ်ႈသၢင်းလၢင်း ႁွတ်ႈတၢင်းၼိပ်ႉပုတႃႇ လႆႈမိူဝ်းသိူဝ်းယဝ်ႉ သၢင်ႈၼိမ်သဝ်း ၸိုင်ႈၶဝ်ႈၼိပ်ႉပႃႇၼႃႇ သႃႇထု သႃႇထု သႃႇထု။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸႃႉႁူမ်ႇၶီ လီႁူမ်ႇၸၢမ်း ၸႃႉ ပႃႇလီ ၶီႇပႃႇၸုမ်ႇ ၸ တေႃႇၸ မၢၵ်ႇၼႃႈၵၢပ်ႈၶဝ်ယဵၼ် ၸ တေႃႇၸ ၽႃႈမႆႈလႅၵ်ႇၵိူဝ်သၢႆ ၸ ၵေႃႈဢမ်ႇၶီ လီၵေႃႈဢမ်ႇၸုမ်ႇ ၸ ၸဵဝ်းလီ ၶီႇၸဵဝ်းသိူဝ်း ၸ ပႃႇဝွၼ်ႇ ယွၼ်ႇပႃႇလၵ်ႉ ၸ ၼွၼ်းဝၼ်း ၶႅၼ်းသေၸႃႉ မေႃပၼ်ၸၢင်ႈၸၢင်ႈ ၸ မႄႈလႅၼ်ႁႆႈမေႃႈ ၸ ပေႃႈလေႃႇၽၢင်ဝၢၼ် ၸ ၼွၼ်းထူ ၶႅၼ်းသေၸႃႉ သူပ်းမူ တိုပ်ႉၽၢင်ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႈဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵွပ်ႈပိူဝ်ႈဝႃႈ တၢင်းၵႄႈၵၢင် ၵမ်ႇၽႃႇလေႃးၵႃႉ တေပဵၼ်ၽွၼ်းလီၽွၼ်းၵျႃႉ ၸိူဝ်းၸႃႉ ႁဝ်းၶႃႈလႆႈၵိူတ်ႇပဵၼ်လုၵ်ႈလၢၼ်ပီႈၼွင်ႉတႆး လႆႈၸွႆႈၵၼ်သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵႃႉ တေလီတေၵျႃႉ ဢဝ်ဢေႃးဝႃႇတတြႃး တၢင်းၵျိူဝ်းၸႃး ပီႈၼွင်ႉတႆး ဢမ်ႇၽိတ်းပိူင်ႁိူင်းၵိူင်း ၼႂ်းမၢႆမီႈဝၢၼ်ႈမိူင်း ဢမ်ႇႁိူင်းၵိူင်း ၼႂ်းၶေႃႈပိၼ်ႇၸသီႇလႁႃႈပႃး တၢင်းၵျိူဝ်းၸႃး တီႈႁဵတ်းမႃးႁႃလႆႈ ၼင်ႇႁိုဝ်တေဢမ်ႇမီးၽႂ်ၸွမ်း ၶိုၼ်းမႃးႁုပ်ႈသိမ်းဢဝ်ၶိုၼ်း ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ၸွႆႈၵၼ်ႁဵတ်းဢၢင်ႈသၢင်ႈပွင်မႃးယဝ်ႉ တေလႆႈၸႂ်ႉၸၢမ်းႁပ်ႉၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်လႆႈၶိုင်ပွင် မဵတ်ႉတႃႇမင်ႇၵလႃႇ ပိုၼ်ၽႄႈၵႂႃႇ ၵူႈတီႈၵူႈတၢင်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးဢေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ ၸႃႇၵႃႇၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ၵုမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈဢေႃႈ။ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 10 သျႄး 10 ထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ လႆႈၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈဢေႃႈ PANKAO ဢေႃႈ။ ၸိူဝ်းၸမ်ပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းၸွမ်းၵၼ်ၶႃႈၼေႃႈ။ ႁႂ်ႈပီႈၼွင်ႉတႆးလႆႈပဵၼ်ပုၼ်ႈၼိုင်ႈ ပဵၼ်ၶူဝ်ငိုၼ်းႁၢဝ်းၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၶူဝ်ၵုသူဝ်ႇလီ ၵုသူဝ်ႇမႅတ်ႉတႃႇ ဝုၼ်ႇပုၼ်ႈၽွၼ်း ႁႂ်ႈပီႈၼွင်ႉတႆးလႆႈလီလႆႈမႅတ်ႉ လႅၵ်ႈလၢႆႈ ပိၼ်ႇလၢႆႈယုၵ်ႉယွင်ႈ တၢင်းပဵၼ်ယူႇပၢၼ်ပဵၼ်ၵူၼ်း ၸွမ်းၵၼ်ၼေႃႈ။ ႁူပ်ႉထူပ်းထိုင်ယၢမ်းဝၼ်းသိၼ်ဝၼ်းၽြႃး ၼင်ႇၼႆၵေႃႈ တီႈငဝ်းၶဝ်ၼႃႇလီႇ ၵွင်မွင်ယၢမ်းမႃး ၸွႆႈၵၼ်ဝူၺ်ႇမဵတ်ႉတႃႇ ၽႄႈမဵတ်ႉတႃႇ ၸဵမ်မၼ်းဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ၸၢတ်ႈလႂ်ပၢၼ်လႂ် ပီလႂ်လိူၼ်လႂ် ဝူင်ႈဝၼ်းလႂ်သေတႃႉၼႆၵေႃႈ တေလႆႈၽိတ်းပိူင်ႁိူင်းၵိူင်းတေႃႇၵၼ် ဢၼ်ဝႃႈၼၼ်ႉ ၼင်ႇႁိုဝ်တေလႆႈပူတ်းဝၢင်းၶႂၢင်း ပွႆႇပွႆႇဝၢင်းၶႂၢင်းၽႃႈတေႃႇၵၼ်သေလႄႈ ပၢၼ်ပဵၼ်ၵူၼ်းႁဝ်းၶႃႈ ၼင်ႇႁိုဝ် ၽၵ်းတူတၢင်းၼိပ်ႉပၢၼ်ႇ သဝၼ်တၢင်းတဵတ်ႈယဵၼ်တူဝ်ႈတွၼ်ႈၼၼ်ႉ တေပိုတ်ႇၽုၺ်ႇပၼ်ႁဝ်း ၼၼ်ႉၵေႃႈပွင်ႇဝႃႈ ပၢၼ်ပဵၼ်ၵူၼ်း လႆႈၶႂၢင်ႉၽႃႇတေႃႇၵၼ် ဢမ်ႇၶၢမ်ႇဝူတ်ႈၶၢမ်ႇၵၢမ်ႇ ဢမ်ႇႁဵတ်းဝူတ်ႈၵၢမ်ႇတၢင်းတီႈဢမ်ႇလီတေႃႇၵၼ်သေလႄႈ လႆႈၶႂၢင်ႉလႆႈၽႃႇတေႃႇၵၼ် ဝၼ်းသိၼ်ဝၼ်းၽြႃး ဝၼ်းသိၼ်ဝၼ်းၽြႃး တၵ်းတေလႆႈႁူပ်ႉထူပ်းၺႃးၼင်ႇၼႆၶႃႈ။ ပၢႆဢမ်ႇပေႃး ၽိတ်ႈမွၵ်ႇလၢတ်ႈ ၵူႈၸဝ်ႈၵူႈပႃးၼေႃႈ။ ပီႈၼွင်ႉဢမျႃးႁဝ်းၶႃႈ ၸွႆႈၵၼ်ႁၢင်ႈႁႅၼ်းၵႃႇယ ႁႂ်ႈမူတ်းသႂ်ၸႂ် တီႈမၼ်းမီးတၢင်းၸႅတ်ႈၸၢင်ႇ ႁဝ်းၶႃႈၸွႆႈၵၼ်ၽိတ်ႈပၢင်းဢဝ်တၢင်းလႅင်းပၢင်ႇ မီးတၢင်းၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ဝႆႈၽြႃးၸွမ်းၵၼ် ႁပ်ႉၶၢမ်ႇတုင်းသုင်းသွင်ႇ ထၢပ်ႇထႅင်ႈပိၼ်ႇၸသီႇလႁႃႈပႃးၸွမ်းၵၼ်သေလႄႈ သျႄးပၼ်ၼမ်ၼမ် ထွမ်ႇတႅဝ်ငဝ်း တေႃႇထိုင်ပၢႆသေၵမ်းၶႃႈဢေႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249။ ဢေႃးၵႃႇသ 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 ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈတူဝ် ႁဵတ်းသုတ်းဝႃႈ ယႂ်ႇၵႅၼ်ႇ ပဵၼ်ၵၢမ်ႇ တူဝ်ၸရိူၵ်ႈ ၶိုၼ်ႈမိူၵ်ႈလမ်းလင် မဝ်ၸၢင်ႇ မဝ်ၸႅတ်ႈ ဢပျတ်ႈ လၢႆမဵဝ်း ၸိူဝ်းၼၼ်ႉ ဢၵျူဝ်းပုၼ်ႈတွၵ်ႇ ပေႇပၢၵ်ႇဢဝ်ႁၢင်ႈ ယၢမ်းၼႆႉ ၸင်ႇတီႈ ၽလယတၼႃႇ တလယတၼႃႇ သင်ႇၶႃႇယတၼႃႇ ၸႃႇတိယတၼႃႇ မျၢတ်ႈသၢမ်ပိူင် ၸိူဝ်းၼၼ်ႉ ၶႃႈမႃးယၢမ်းၵူဝ်ဝၢင်း ႁူဝ်ၵူမ်ႈတေႃႇပူႇၸေႃႇ ၽုၵ်ႇၵၢင်ဝၼ်းဝႆႈ ႁႂ်ႈလႆႈထူၼ်ႈထိုင် ပထမ တုတိယ တတိယ ပွၵ်ႈၼိုင်ႈ သွင် ပွၵ်ႈသၢမ် ၶဝ်ႈၶုပ်ႉၶဝ်ႈယုၵ်ႉမိုဝ်း ၶိုၼ်ႈတၢင်ႇတၢင်းၶႂၢင်သီႇသဵင်ႈ ပုၼ်ႇတေႇ ၼမေႃး ယံ တၼ်ႇတေႃး ဝေႇတိၵႃႇ ၼင်ႇဢၼ်ဢၵျူဝ်းႁဝ်းၶႃႈ လႆႈမႃးၵူမ်ႈၼႃႈ ယုၵ်ႉမိုဝ်းၶိုၼ်ႈတၢင်ႇတၢင်းၶႂၢင်သီႇသဵင်ႈ ပုၼ်ႇတေႇ ၼမေႃး ယံ တၼ်ႇတေႃး ဝႆႉၼႂ်းၸၢတ်ႈလႂ်ပၢၼ်လႂ်သေၵေႃႈ ႁႂ်ႈလႆႈလွတ်ႈသၢင်းၵၢင်းသေ ဢပႄႇသီႇပိူင် ၵပ်းသၢမ်ပိူင် ဢလၢပ်ႈဢပျတ်ႈပႅတ်ႇပိူင် ယၢၼ်ႇသူႇႁႃႈပိူင် ဝိပတိတြႃးသီႇပိူင် ပျႃႇသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ တၢၼ်ႇၼႂ်းၸၢတ်ႈသုတ်းၸၢတ်ႈသဵင်ႈ ဝၼ်းၼိုင်ႈမိူဝ်းၼႃႈၼၼ်ႉ ႁႂ်ႈလႆႈ သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၼၼ်ႉသေၵမ်း လူႇၶႃႈၼေႃႈ။ သႃႇထု သႃႇထု သႃႇထု။ ဢႁံ ၽၼ်ႇတေႇ တိသရၼေၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တုတိယမ်ႇပိ ဢႁံ ၽၼ်ႇတေႇ တိသရၼေၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တတိယမ်ႇပိ ဢႁံ ၽၼ်ႇတေႇ တိသရၼေၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ ဢႃႇမ ၽၼ်ႇတေႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ပုတ်ႉထံ သရၼံ ၵၸ်ႉသႃႇမိ။ ထမ်ႇမံ သရၼံ ၵၸ်ႉသႃႇမိ။ သင်ႇၶံ သရၼံ ၵၸ်ႉသႃႇမိ။ တုတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တုတိ Tatiyampi dhammaṃ saraṇaṃ gacchāmi. Dutiyampi saṅghaṃ saraṇaṃ gacchāmi. Tatiyampi buddhaṃ saraṇaṃ gacchāmi. Tatiyampi dhammaṃ saraṇaṃ gacchāmi. Tatiyampi saṅghaṃ saraṇaṃ gacchāmi. Āma bhante. Pāṇātipātā veramaṇī sikkhāpadaṃ samādiyāmi. Adinnādānā veramaṇī sikkhāpadaṃ samādiyāmi. Kāmesu micchācārā veramaṇī sikkhāpadaṃ samādiyāmi. Musāvādā veramaṇī sikkhāpadaṃ samādiyāmi. Surāmerayamajjapamādaṭṭhānā veramaṇī sikkhāpadaṃ samādiyāmi. Āma bhante. သႃႇထု သႃႇထု သႃႇထု။ ၶၢမ်ႇမိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်းၸဵမ်မၼ်ႇတၼႃႇလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ တၢင်းၵျၢင်ႉလီၵမ်လီ ပႃႇရမီႇ တီႈလႆႈႁဵတ်းႁၢင်ႈသၢင်ႈပွင်ဝႆႉ တီႈလႆႈႁူပ်ႉထူပ်းထိုင်ၺႃး ဝၼ်းသိၼ်ဝၼ်းၽြႃးၼင်ႇၼႆ Idaṃ dānakammaṃ nibbānapaccayo hotu no niccaṃ. Idaṃ sīlakammaṃ nibbānapaccayo hotu no niccaṃ. Idaṃ bhāvanākammaṃ nibbānapaccayo hotu no niccaṃ. ၽူႈလႂ်ၸဝ်ႈလႂ်ပႃးလႂ်ၵေႃႉလႂ်ႁဵတ်းၵေႃႈ ၽူႈၼၼ်ႉၸဝ်ႈၼၼ်ႉပႃးၼၼ်ႉၵေႃႈလႆႈ၊ ၽူႈလႂ်ၶႂ်ႈၵေႃႈတေလႆႈၸဵဝ်းၺႃး၊ ၽူႈလႂ်မီးတၢင်းၵဵဝ်ႇၸႃႉၵေႃႈ တၵ်းတေလႆႈၸဵဝ်းဢွင်ႇ။ ဢေႃးဝႃႇတတြႃး တၢင်းၵဵဝ်ႇၸႃႉ တီႈလႆႈထွင်ႇပိုင်ႈပၼ် ပၢၼ်ပဵၼ်ၵူၼ်းႁဝ်းၶႃႈ ပတိပတ်ႉတိ ပုၵ်ႈၸေႃႇ ပုၵ်ႈၸေႃႇဢဝ်တၢင်းၵျၢင်ႉလီၵမ်လီ ပၢၼ်ပဵၼ်ၵူၼ်း တေလႆႈသိူဝ်းလူၼ်ႉမူၼ်ႈပျေႃႇ တေလႆႈၵျေႃႇတၢင်းၸၢတ်ႈၼႆႉၸၢတ်ႈၼႃႈ ပၢၼ်ၵူၼ်းႁဝ်းၶႃႈ။ ႁဝ်းၶႃႈၵိူတ်ႇႁူပ်ႉထူပ်းၺႃး ပုတ်ႉထသႃႇသၼႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ တၢင်းၵျၢမ်းမႃး ငိူင်ႉဝႄႈ တၢင်းမိူၵ်ႈတၢင်းလိူင်ႇ တီႈပဵၼ်ဢၵုသူဝ်ႇဢပျတ်ႈ တၢင်းလီတၢင်းမျၢတ်ႈ တီႈႁဝ်းမီးတၢင်းၶတ်းၸႂ် လွင်ႈတႃႇၼ သီႇလ ၽႃႇဝၼႃႇ တၢင်းၵျၢင်ႉလီၵမ်လီ ပရိယတ်ႉတိသႃႇသၼႃႇ ပွင်ႇၸႅင်ႈလႅင်းလီယဝ်ႉ ၸႂ်ႉပိင်ႇၺႃႇၺၢၼ်ႇ လိူၵ်ႈယူၺ်းတူၺ်းဢဝ် မႃးၵျၢင်ႉမႃးၵမ်မႃးၼပ်ႉယမ် ပဵၼ်ပုၼ်ႈၽွၼ်းလီၶႃႈ။ သႃႇထု ဢၼုမေႃးတၼႃႇၸွမ်း ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တီႈလႆႈဝႆႈၽြႃးၸွမ်းၵၼ် ႁပ်ႉၶၢမ်ႇတုင်းသုင်းသွင်ႇ ထၢပ်ႇထႅင်ႈပိၼ်ႇၸသီႇလႁႃႈပႃးၸွမ်းၵၼ်သေလႄႈ ပီႈၼွင်ႉႁဝ်းၶႃႈ ပၢတ်ႈၼႆႉ လႆႈၼမ်မေႃႈပေႃႈၸေးလေး ပီႈၼွင်ႉၸႂ်လဵၵ်ႉၶေႃးၶူမ်ၶႃႈ။ ပီႈၼွင်ႉႁဝ်းၶႃႈ ဢမ်ႇလတ်းထိုင်ႁေဢီးလေႃႈ ပီႈၼွင်ႉလမ်းပုၼ်း ၸွမ်းၸွမ်းယႂ်ႇယႂ်ႇၼမ်ၼမ် ပီႈၼွင်ႉဝၢၼ်ႈႁူင်ႈ ပီႈၼွင်ႉတၢင်ႇလီႇပႃး ပီႈၼွင်ႉႁဝ်းၶႃႈၼေႃႈ တွင်ႈထၢမ်ၵၼ်မႃး ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇ ၸႃႉၸိူဝ်းၼႆႉၼေႃႈ တေၶၢႆႉတီႈယူႇတီႈၵိၼ် လူင်းၼႃးၵၢၼ်မႂ်ႇ တေတေႃႉငိုၼ်းၶမ်းၽၢၵ်ႇဝႆႉၼႂ်းပၢၼ်ငိုၼ်း မိူဝ်ႈၽုၵ်ႈၼႆႉ ၶႅမ်ႉၼႃႇၶႃႈ ပဵၼ်ဝၼ်းႁူဝ်ၶဝ်ႈၼေႃႈ ပွၵ်ႈတႃႇႁူႉဝၼ်းပုတ်ႉ တီႈ 4 လိူၼ် 7 မႂ်ႇ ၶိုၼ်ႈ 9 ၶမ်ႈ မိူဝ်ႈၽုၵ်ႈၼႆႉ သိုဝ်ႉလူတ်ႉလႃးၵႃးၶီႇၼႄႇ ၶၢႆႉတီႈယူႇတီႈၵိၼ်ၼႄႇ တေႃႉငိုၼ်းၽၢၵ်ႇဝႆႉၼႂ်းပၢၼ်ငိုၼ်းၼႄႇ သိုဝ်ႉၶမ်းဝႆႉၼႄႇ တေသိုဝ်ႉတေၶၢႆ တေဝဵၵ်ႈတေၸွၼ်ႉ တေထူမ်ၼႃးလိၼ်ၼႄႇ လူဝ်ႇ မိူဝ်ႈၽုၵ်ႈၼႆႉ ၶႅမ်ႉၼႃႇၶႃႈ။ ပွၵ်ႈတႃႇႁူႉဝၼ်းပုတ်ႉ တီႈ 4 လိူၼ် 7 မႂ်ႇ ၶိုၼ်ႈ 9 ၶမ်ႈ လၢတ်ႈၸဝ်ႈတီႈၸဝ်ႈတၢင်းပႃး ၵူၺ်းၼႃႇဝႃႈ ဢမ်ႇလီလဵင်ႉၸဝ်ႈတီႈၼေႃႈ မိူဝ်ႈၽုၵ်ႈ ပွၵ်ႈတႃႇႁူႉ ၽီဢမ်ႇၵိၼ်ၶႃႈ ၽီဢမ်ႇလႆႈၵိၼ် လဵင်ႉၵေႃႈသုမ်းလၢႆလၢႆ ပဵၼ်ၼင်ႇၼႆၶႃႈၼေႃႈ။ ပၢႆဢမ်ႇပေႃး ပွၵ်ႈတႃႇႁူႉ မႃးသႃႇပၢင်သွမ်း ၽင်ၽီၽဝ်ၽီၵေႃႈ ဢမ်ႇလီႁဵတ်းပႃး ဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းဢင်ႇၵႃႇ ဝၼ်းၵၢၼ်း တီႈ 3 ၼႂ်းလိူၼ်ႁူၺ်ႇတီႈ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 7 မႂ်ႇ ၶိုၼ်ႈ 8 ၶမ်ႈ ပဵၼ်ဝၼ်းသိၼ်ဝၼ်းၽြႃးၼေႃႈ ဝၼ်းမိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈ။ လိူၼ် 7 ပဵၼ်လိူၼ်ၵိၵ်ႈၶႃႈ လိူၼ် 7 ၵေႃႈပွင်ႇဝႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉဢေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ် တေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းတၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈ။ ၵူၼ်းၵမ်ႈၼမ်ၼမ်ၶႃႈ ၼႂ်းႁူဝ်ပၢၵ်ႇမၼ်းၵေႃႈ ပုၼ်ႉဢေႃႈ 99 ၵေႃႉပုၼ်ႉဢႃႈ ပိူၼ်ႈလႄႇၵၼ် ၵူၺ်းၼႃႇ မၼ်းၵေႃႈတၵ်းတေလႆႈမီးဢေႃႈ ၵူၼ်းတိုဝ်ႉတၼ်း ဝႃႈယၢပ်ႇဝႃႈယၢပ်ႇ ၵေႃႈဢမ်ႇယုမ်ႇၽႂ် ၵေႃႈဢမ်ႇၼပ်ႉယမ်ၽႂ် မၼ်းတၵ်းတေလႆႈမီး ၼႂ်းမိူင်းၶူင်းၵၢင် ဢမ်ႇဝႃႈၸိူဝ်ႉၶိူဝ်းလႂ် ၽႃႇသႃႇလႂ် သႃႇသၼႃႇလႂ်ၵေႃႈယဝ်ႉ ပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ ၸႃႉၸိူဝ်းၼၼ်ႉ ပိူၼ်ႈၶုၵ်းၶူၼ်ႉဝူၼ်ႉ ပႃႈၼႃႈပႃႈလင် ပိတ်ႉၸုပၼ်ႇ တေယူႇတေၵိၼ် တေယူႇၵႂႃႇၼင်ႇႁိုဝ် ဢၼႃႇၵတ်ႈတေပဵၼ်ၼင်ႇႁိုဝ် ပိူၼ်ႈဝူၼ်ႉ ပိူၼ်ႈၸွမ်းၸႂ် လေႃးၽ တေႃးသ မေႃးႁ တၼ်ႇႁႃႇ ၵိလေႇသႃႇ ဢဝ်ပဵၼ်ယႂ်ႇဝႃႈၼၼ်ၼေႃႈ။ ပေႃးၸိူင်ႉၼင်ႇၼၼ် ၼႂ်းလေႃးၵီႇယ ထိုင်လႆႈမီး ၵူၼ်းႁဵတ်းႁၢင်ႈသၢင်ႈပွင် ထိုင်လႆႈမီး တႃႇဝုၼ်ႇပုၼ်ႈၽွၼ်း တေလႆႈမီးထွင်ႇမီးၶွၵ်ႈၼေႃႈ။ ပိူၼ်ႈထိုင်မီးပလိၵ်ႈယေး ပိူၼ်ႈထိုင်မီးတပ်ႉသိုၵ်း ပိူၼ်ႈထိုင်မီးသိုၵ်း တႃႇဝႆႉၵႅတ်ႇၶႄႁႄႉၵင်ႈ ပေႃးၸိူင်ႉၼင်ႇၼၼ် တၵ်းတေလႆႈမီးၶႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉၵမ်ႈၼမ်ၼမ်ၶႃႈ ၵၢမ်ႇၸတႃႇဝႃႇသၼႃႇ ဢလၢင်းၵုသူဝ်ႇၵဝ်ႇယႂ်ႇၼမ် ပိူၼ်ႈၵေႃႈၼပ်ႉယမ် ပိူၼ်ႈၵေႃႈၵူဝ်းၵၢႆႇ ဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ ယူႇလီမၢၵ်ႈမီးၶႃႈ။ ပီႈၼွင်ႉႁဝ်းၶႃႈ ဢမ်ႇမီးလွင်ႈမၢပ်ႇလွင်ႈမႂ် ယူႇၸွမ်းဝၢၼ်ႈမိူင်းလႂ် ၽႃႇသႃႇလႂ်ၵေႃႈ ယူႇလီမၢၵ်ႈမီးၵၼ် ပဵၼ်ၼင်ႇၼႆၼေႃႈ။ ပေႃးၸိူင်ႉၼင်ႇၼၼ် လိူၼ် 7 ငိူင်ႉဝႄႈ တၼင်းၼူၺ်ႇလႄႈ တၼင်းလႃႈ တိတ်ႉလႄႈၸၼ် ၸၼ်လႄႈတိတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ် တေၸႃႉႁဵတ်းႁႅၵ်ႈ။ ဝၼ်းဢင်းၵႃး ဝၼ်းၵၢၼ်း ၸိူဝ်ႉၶိူဝ်းတႆး ပိူၼ်ႈလႄႇၵၼ်သိုဝ်ႉၶိူင်ႈၸၢၵ်ႈၶႃႈ။ ၸဵမ်ဝၼ်းၽုင်ၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆ ၸၢၵ်ႈယဵပ်ႉၶူဝ်း ပိူၼ်ႈလႄႇၵၼ်လႃးလႃး။ ၵူၼ်းယဝ်ႉၵေႃႈ ပၢႆဢမ်ႇပေႃး မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉမိူဝ်ႈပူၼ်ႉမႃး တေလႆႈႁူပ်ႉထူပ်းၺႃးယဝ်ႉ ပိူၼ်ႈပွင်ႇၸႂ် မွင်ၵေႃႉ လႃႈလီႈသိုဝ်ႉၵႂႃႇ ၽူင်းလိူၼ် သိုဝ်ႉသၢမ်ႁူၺ်ႇ ပေႃးၸႂ်ႈလႄႈ သိုဝ်ႉႁူၺ်ႇလႂ်မႃးၵေႃႈ ၵမ်းၵွႆ ၵမ်းၶိတ်းတူၵ်းႁၢႆဝႃႈ မီးလွင်ႈမၢပ်ႇလွင်ႈမႂ်ဝႃႈ ၶီႈလႃႇၶီႈထႃႈႁင်းၵၼ်ဝႃႈ ၼၼ်ႉယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ လွင်ႈၶိူင်ႈၸၢၵ်ႈ ပိူၼ်ႈလႄႇၵၼ်ၶႃႈ ဝၼ်းဢင်းၵႃး ပၢႆဢမ်ႇပေႃး မိူဝ်ႈၼႆႉ တၢင်းတိမ်ႇလီ တူၵ်းသႂ်ႇတီႈၽႆး ဢမ်ႇလီတေၸႃႉႁဵတ်းမေးယႃႉ ၶႂၢၵ်ႈသွင်ႇၽႆး ၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလႄႇၵၼ်တေၸႃႉသိုဝ်ႉၵႅတ်ႉသိုဝ်ႉၵဵင်း မေႃႇၶဝ်ႈမေႃႇၽၵ်း လႃႈလီႈႁဵတ်းၵႂႃႇၺႃး ဝၼ်းဢင်းၵႃး ၺႃးယဝ်ႉ မွင်ၵေႃႉ ပီႈၼွင်ႉႁဝ်းၶႃႈၼေႃႈ သိုဝ်ႉမေႃႇၶဝ်ႈမေႃႇၽၵ်းမႃး ႁုင်ၶဝ်ႈၽၵ်းမိူဝ်ႈလႂ် ဢမ်ႇဝၢၼ်ပႃး ဢမ်ႇဝၢၼ်ပေႃးပႃးထႅင်ႈ ၽႆးၺႃးတေမႆႈႁိူၼ်း ၺႃးတေမႆႈသွင်ႇၽႆးၵေႃႈ မီးမႃးယဝ်ႉ။ သိုဝ်ႉဝၢၼ်ႇၶဝ်ႈဝၢၼ်ႇၽၵ်း ၺႃးဝၼ်းဢင်းၵႃး မီးၶႃႈ ၽူဝ်မေးတေမႃးၼင်ႈၵိၼ်ၶဝ်ႈၵၼ်မိူဝ်ႈလႂ် မေႃးၵၼ်တႃႇသေႇ ပီႈၼွင်ႉႁဝ်းၶႃႈ။ ၵေႃႉၼိုင်ႈၵေႃႈ ႁဵတ်းၵၢၼ်ႁိူဝ်ႉမႃး ၵေႃႉၼိုင်ႈၵေႃႈ လုမ်းလႃးႁိူၼ်းယေး လဵင်ႉလုၵ်ႈလဵင်ႉလၢင်း ႁိူဝ်ႉတင်းႁိူဝ်ႉတင်းသွင်ၽၢႆႇ မႃးၺႃးၼႃႈၵၼ် မိူၼ်ၼင်ႇၵႂၢႆးငၢၼ်ၺႃးၵၼ်ၼႆႉ ပီႈၼွင်ႉႁဝ်းၶႃႈ ထၢမ်တေႃႇထၢမ်တႅၼ်ႇ ထၢမ်ႁႅမ်ထၢမ်ငႅၼ်း ၵိၼ်ၶဝ်ႈၵပ်းၼမ်ႉတႃယူႇတႃႇသေႇၼၼ်ႉၼေႃႈ။ ပေႃးၸိူင်ႉၼင်ႇၼၼ် ဢင်းၵႃး ပိူၼ်ႈထိုင်လႄႇၵၼ် ၽႂ်တေသိုဝ်ႉႁဵတ်းလႃႈ မွင်ၵေႃႉမၼ်းၵျိူၵ်ႈ မၼ်းၵျိူၵ်ႈၵိၼ်ၶဝ်ႈၵပ်းၼမ်ႉတႃၵေႃႈမီး ပီႈၼွင်ႉႁဝ်းၶႃႈ။ မွင်ၵေႃႉၵေႃႈ ၵျိူၵ်ႈပဵၼ်မၢၵ်ႇၵေႃႇလုင်းပၼ်ၽူဝ်ၵေႃႈမီး။ ၵူၼ်းႁဝ်းၸိူဝ်းၸႃႉၼႂ်းမိူင်းၶူင်းၵၢင် ၵူၺ်းၼႃႇ ၵူၼ်းၵမ်ႈၼမ်ၼမ် တီႈပိူၼ်ႈၵျိူၵ်ႈ ဢမ်ႇၶႂ်ႈႁႂ်ႈတူဝ်ၸဝ်ႈၵဝ်ႇ ပဵၼ်ၵူၼ်းမီးပေႃႈမီးမႄႈ ပိူၼ်ႈဢမ်ႇႁႂ်ႈၽႂ်လႂ်မႃးပေႉၵိၼ်လၢႆ ပီႈၼွင်ႉႁဝ်းၶႃႈ။ မၼ်းပဵၼ်ၼင်ႇၼႆၶႃႈ ၸိူဝ်ႉၶိူဝ်းတႆးႁဝ်းၼေႃႈ။ ၵူၼ်းၼႂ်းမိူင်းၶူင်းၵၢင် ၽႂ်လႂ်ၵေႃႈယဝ်ႉ ပိူၼ်ႈၵျိူၵ်ႈၶႃႈ ဢမ်ႇၵျိူၵ်ႈႁႂ်ႈၽႂ်လႂ်မႃးပေႉၵိၼ်ၵၼ်။ ၵူၺ်းၼႃႇဝႃႈ မွင်ၵေႃႉၼႆႉ ပၢၼ်ပဵၼ်ၵူၼ်းၶႃႈၼေႃႈ ၸွၼ်ႁၵ်ႉပိူၼ်ႈ ႁၵ်ႉပိူၼ်ႈၽၢႆႇလဵဝ် ပိူၼ်ႈတေႁဵတ်းၼင်ႇႁိုဝ်ၵေႃႈ လႆႈသဵင်ႈ မီးငိုၼ်းၵေႃႈ တေႃႉပၼ်ပိူၼ်ႈၸႂ်ႉၵိၼ်လၢႆၼၼ်ႉ ၸိူင်ႉၼင်ႇၼႆၵေႃႈမီး။ ၸိူဝ်းၸႃႉတိုၵ်ႉယူႇၼႂ်းတၢင်းလပ်းသိင်ႇ ပီႈၼွင်ႉႁဝ်းၶႃႈ မၼ်းပဵၼ်ၼင်ႇၼႆၶႃႈ။ မိူၼ်ၼင်ႇမွင်ၵေႃႉ ၶႂ်ႈလႆႈပိူၼ်ႈ လႅၼ်ႈၸွမ်းပိူၼ်ႈယူႇ ထၢင်ႇဝႃႈပိူၼ်ႈတေၵျိူၵ်ႈ ႁဵတ်းၵႂႃႇႁဵတ်းမႃး ပိူၼ်ႈပိတ်းလူင်းႁိူၼ်း ပိူၼ်ႈဢဝ်ၶူဝ်းလဵင်းထိုမ်ဢွၵ်ႇၽၵ်းတူပတႅင်းပုၼ်ႉ ၶႅပ်းတိၼ်ပေႃးဢမ်ႇတၼ်းလႆႈၵေႃႈမီး။ ၸႃႉၸိူဝ်းၼႆႉ မီးမႃးတင်းၼမ်ယဝ်ႉ။ မၼ်းပဵၼ်ၼင်ႇၼႆၶႃႈၼေႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉပွင်ႇၸႅင်ႈလႅင်းလီယဝ်ႉ ဢူဝ်ႈ ၵဝ်ပဵၼ်လုၵ်ႈၵူၼ်း မီးပေႃႈမီးမႄႈလူးၼႆႉ မီးပီႈမီးၼွင်ႉလူးၼႆႉ ပိူၼ်ႈမီးၵႃႇယဝၸီႇမၼေႃးၵမ်ႇ ၵဝ်ၵေႃႈမီးၸေႉၸုင်ႇမိူၼ်ၼင်ႇပိူၼ်ႈ ႁဵတ်းၸိူင်ႉၼင်ႇႁိုဝ် ၵဝ်မႃးႁႂ်ႈပၼ်ပိူၼ်ႈပိတ်းလဵၼ်ႈလၢႆ ပေႉၵိၼ်လၢႆ ပိူၼ်ႈၵေႃႈယုၵ်ႉယွင်ႈလႅၵ်ႈလၢႆႈ တၢင်းပဵၼ်ယူႇပၢၼ်ပဵၼ်ၵူၼ်းၼၼ်ႉၼေႃႈၼေႃႈ။ ပိင်ႇၺႃႇၺၢၼ်ႇ ပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိုင်ၼႆႉ မီးတၢင်းဢယေးယႂ်ႇ ပၢႆးမွၼ်းတၢင်းႁၢင်ႈလီၶိူဝ်းတႆး မီးတၢင်းဢယေးယႂ်ႇ တေႃႇတၢင်းသၽႃႇဝၵၢၼ်ပဵၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မိူဝ်ႈၼႆႉ ၽီလူင် ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ် မၼ်းမူၺ်ႉလွင်ႈဢမၢတ်ႈၽွင်းမိူင်း ဢမ်ႇလီတေၸႃႉဢွၵ်ႇတိုၵ်းယိုဝ်း တေလႆႈလူႉသုမ်းၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ၽီၵိၼ်ၸၢင်ႉပႃး။ ဝၼ်းမိူဝ်ႈၼႆႉ သိုဝ်ႉသတ်းတၢင်ႇမဵဝ်းလႆႈ ငိူင်ႉဝႄႈၵေႃႈ ၸၢင်ႉမဵဝ်းလဵဝ် ၼႂ်းဝၼ်းမိူဝ်ႈၼႆႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်မၢၵ်ႇႁူဝ်ၵႅပ်းတိၼ်ၵေႃႈ ပႆလီၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆပဵၼ်ပုၼ်ႈၽွၼ်းလီ။ ၸႃႉၸိူဝ်းၼႆႉ လီငိူင်ႉဝႄႈ တၢၼ်းတၢၼ်းယႃႉယႃႉ တႃႇႁဵတ်းႁႅၵ်ႈလႆႈမိူဝ်ႈၼႆႉ ၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 12 ၸိုဝ်ႈဝႃႈ မႁႃႇၸလေႃးယၢမ်း ယၢမ်းလိုပ်ႈလမ်း ၵဵၼ်ၽေးၶဵၼ် ၽၢတ်ႇဝၢၼ်ႈယၢၼ်မိူင်း သႃႇထိုၼ်ႇၽၢတ်ႇယေး ၽၢတ်ႇဢုတ်ႉၸႃႇပိတ်ႉၸေး လွင်ႈၼႆႉလႆႈယူႇၶႃႈ။ ယဝ်ႉၵေႃႈ လွင်ႈၽုၵ်ႇလွင်ႈသွမ်ႈ ဢဝ်ယွတ်ႈဢဝ်ဝႂ်လႆႈယူႇၶႃႈ ဝၼ်းမိူဝ်ႈၼႆႉ။ မိူဝ်ႈၼႆႉပဵၼ်ဝၼ်းမႁႃႇသလေႃးၵ ထႆႇထုတ်ႇဢဝ်ၼၢင်းႁၢင်ႈလီ မႃးပႂ်ႉႁိူၼ်းပႂ်ႉယေး ယဝ်ႉၵေႃႈပဵၼ်ဝၼ်းၸေႇယတိတ်ႉထိၶႃႈ။ တေၸႃႉႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိုင် လွင်ႈၵျွၵ်းလွင်ႈၵႃႈ လႆႈလီၶႃႈ။ မိူဝ်ႈၼႆႉ သၢႆၶူၼ်ႁူဝ်လႆႈ ၼႂ်းဝၼ်းမိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပႆဢမ်ႇပေႃးၸူမ်းသိူဝ်းၸွမ်း ၸိူဝ်းၸႃႉလႆႈၸူၵ်ႈလႆႈလၢပ်ႈၵၼ်ၼေႃႈ ၸိူဝ်းၸႃႉလႆႈမၢၵ်ႈလႆႈမီးၵၼ်ၶႃႈ။ ၸူမ်းၸွမ်းပီႈၼွင်ႉႁဝ်းၶႃႈ ၸိူဝ်းၸႃႉ ယူႇတၢင်းဝတ်ႉၵူႇတဝ်ႈ ပီႈၼွင်ႉႁဝ်းၶႃႈ တင်းၼုမ်ႇတင်းထဝ်ႈ မုၼ်ၸဝ်ႈသင်ႇၶႃႇတၵႃႇ တင်းမႄႈလိမ်း လႆႈၸူၵ်ႈလႆႈလၢပ်ႈၵၼ်ၶႃႈ။ ၸူမ်းမေႃ ပီႈၼွင်ႉႁဝ်းၶႃႈ မေႃၶိုင်ပွင်ၼေႃႈ။ ပေႃးၸိူင်ႉၼင်ႇၼၼ် ၵႃႈၶၼ်တၢၼ်ႇၽူဝ်းၵူႈမဵဝ်းၶႃႈ ၵႃႈၶၼ်ငိုၼ်း ၵႃႈၶၼ်ၶမ်း ၸႃႉၸိူဝ်းၼႆႉ ၵူၺ်းၼႃႇ ၵႃႈၶၼ်ၶမ်းမၼ်းတေၶိုၼ်ႈ ၵႃႈၶၼ်ငိုၼ်းမၼ်းတေမီးတၢင်းယုပ်ႈယွမ်း ဢမ်ႇဝႃႈငိုၼ်းၶမ်းၶွင်ၸိူဝ်ႉၶိူဝ်းလႂ် ၽႃႇသႃႇလႂ်ၵေႃႈယဝ်ႉ မၼ်းပဵၼ်ၼင်ႇၼႆၶႃႈ။ ၸိူဝ်းၸႃႉပိူၼ်ႈလၵ်းလႅမ် ပိူၼ်ႈၵေႃႈႁွမ်သိမ်းၶမ်း ႁွမ်သိမ်းၶမ်းလႆႈ ပိူၼ်ႈၵေႃႈတေႁွမ်သိမ်းပဵၼ်တီႈလိၼ် တီႈႁိူၼ်း တီႈယေး။ ၵူၺ်းၼႃႇဝႃႈ ႁွမ်သိမ်းၶမ်း ႁဝ်းလူဝ်ႇၸႂ်ႉငိုၼ်းမႃးၼႅတ်ႈၼႃႇ မိူဝ်ႈလႂ် လႅၼ်ႈၶဝ်ႈၵႂႃႇၼႂ်းသႅင်ႇၶမ်း ပဵၼ်ငိုၼ်းဢွၵ်ႇမႃးၵမ်းလဵဝ်ဢႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ လွင်ႈတီႈလိၼ်ၼႆႉ တေလႆႈၸႂ်ႉႁူဝ်ပီႁူဝ်လိူၼ်မၼ်း မၢင်ၵေႃႉၵေႃႈပဵၼ်လၢႆသိပ်းပီ ၸင်ႇတေလႆႈၶၢႆလႆႈ။ ၵူၺ်းၼႃႇဝႃႈ ၵႃႈၶၼ်တၢၼ်ႇၽူဝ်းၼၼ်ႉ ႁဝ်းယၢမ်ႈသိုဝ်ႉႁူဝ်သွင်း လႆႈၶၢႆမႃး မၼ်းပဵၼ်လၢႆသိပ်းလၢၼ်ႉၵေႃႈမီး ပီႈၼွင်ႉႁဝ်းၶႃႈ။ ႁဝ်းသိုဝ်ႉႁူဝ်သႅၼ် လႆႈၶၢႆမႃးပဵၼ်လၢႆသိပ်းလၢၼ်ႉၵေႃႈမီး ၼၼ်ႉၼေႃႈ။ ဢၵျူဝ်းၼမ်တွၼ်းဢမျၢတ်ႈ မၼ်းပႅၵ်ႇပိူင်ႈၵၼ်ၵႂႃႇ။ ၵူၺ်းၼႃႇဝႃႈ ၼွင်ႉတႃႉမႆႈၸႂ်ၸွမ်း ပီႈၼွင်ႉတႆးၵေႃႈ ႁူႉၸၵ်းမေႃလိူၵ်ႈယူၺ်းတူၺ်းဢဝ်ၶႃႈၼေႃႈ။ ႁဝ်းတေတိူင်ႇပၢင်ႇၽႂ်လႂ် တွင်ႈထၢမ်တေႃႇၽႂ်လႂ် တေသိုဝ်ႉတေၶၢႆၼႆၵေႃႈ လွင်ႈငိုၼ်းလွင်ႈၶမ်း လွင်ႈတီႈလိၼ် တီႈႁိူၼ်းတီႈယေး ၵေႃႈယႃႇပေၵိုင်ႉၵၢင်ႉၼႅတ်ႈယုမ်ႇ။ မၢင်ၵေႃႉ တီႈလိၼ်ဢၼ်လဵဝ်ၵူၺ်း ၸဝ်ႈမၼ်းမီးပဵၼ်ပၢၵ်ႇၵေႃႉပုၼ်ႉ မီးပဵၼ် 40-50 ၵေႃႉပုၼ်ႉ ၼၼ်ႉၼေႃႈ။ ၵွပ်ႈပိူဝ်ႈဝႃႈ ႁဝ်းဢမ်ႇလႆႈၵႂႃႇတူၺ်း တီႈၼႃႈလိၼ်ဝႃႈ တီႈၼႃႈလိၼ် တီႈၼၼ်ႈၼၼ်ႉ ၸဝ်ႈမၼ်းယူႇတီႈလႂ် ဝႂ်မၼ်းယူႇတီႈလႂ် ႁဝ်းဢမ်ႇႁူႉ မၼ်းပဵၼ်ၼင်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ပၼ်တၢင်းႁူႉဝႆႉၵူၺ်း။ ၵွပ်ႈပိူဝ်ႈဝႃႈ ၼႂ်းမိူင်းၶူင်းၵၢင်ၵမ်ႇၽႃႇလေႃးၵ ၸိူဝ်ႉၶိူဝ်းလႂ် ၽႃႇသႃႇလႂ်ၵေႃႈယဝ်ႉ မီးၵူၼ်းလီၵေႃႈ တေလႆႈမီးၵူၼ်းႁၢႆႉ၊ မီးၵုသူဝ်ႇၵေႃႈ တေလႆႈမီးဢၵုသူဝ်ႇၶႃႈ။ မီးၵၢင်ဝၼ်းၵေႃႈ တၵ်းတေလႆႈမီးၵၢင်ၶိုၼ်းၶႃႈ။ မီးတူႉၵေႃႈ တွင်ႈမီးတႄႉ၊ မီးတႄႉၵေႃႈ တွင်ႈမီးတူႉၶႃႈ။ ငိုၼ်းၶမ်းတႄႉၵေႃႈ ပိူၼ်ႈၸႂ်ႉၸၢႆႇၵၼ်လႆႈ၊ ငိုၼ်းၶမ်းတူႉၵေႃႈ ၺႃးသႂ်ႇၵေႃႉတီႈဢမ်ႇမီးတၢင်းႁူႉတၢင်းႁၼ်ၼၼ်ႉၼေႃႈ။ ဢမ်ႇမီးတၢင်းၵျၢင်ႉလီၵမ်လီလႄႈ ၵၢမ်ႇၸတႃႇတူၵ်းတၢင်းႁၢႆႉ ၵေႃႈတေလႆႈၺႃးလွင်ႈႁၢႆႉ လွင်ႈတီႈဢမ်ႇလီ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ လႆႈၵျၢင်ႉလီၵမ်လီၸွမ်းၵၼ် သႃႇထု ဢၼုမေႃးတၼႃႇ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇပီႈၼွင်ႉႁဝ်းၶႃႈ တေလႆႈၽိတ်ႈပၢင်း ပူႇၸေႃႇ တီႈၼင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူဝ်းၵႆႇ ၽႆးၸပ်းတဵၼ်းတႆႈ ပေႃးပဵၼ်တီႈၵၢၼ်တီႈၵျွင်းၵေႃႈ ပူႇၸေႃႇၵူဝ်းၵႆႇလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူဝ်ပွၼ်ႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉယွင်ႈၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၶႃႈ။ ပၢႆဢမ်ႇပေႃး ၸိူဝ်းၸႃႉပီႈၼွင်ႉႁဝ်းၶႃႈ မီးတၢင်းပၢတ်ႈထၼႃႇ တႃႇတီႈတေလႆႈလူႇသၢင်ႇၵၢၼ်းၵမ်ဝႃႈ သၢင်ႇၵၢၼ်းသၢင်ႈပႅင်ႇဝႃႈ ယဝ်ႉၵေႃႈ ပုတ်ႉထၵေႃးတမ ၽြႃးပဵၼ်ၸဝ်ႈ တႃႇပီႈၼွင်ႉႁဝ်းၶႃႈ တေပူႇၸေႃႇမႃးၵူဝ်းၵႆႇ တီႈႁိူၼ်းတီႈယေးၽူဝ်မေး တေသၢင်ႈတေလူႇ ၽြႃးပဵၼ်ၸဝ်ႈၸွမ်းၵၼ် ၼႂ်းၽွင်းယၢမ်းတီႈတေၶဝ်ႈဝႃႇ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၶိုင်ပွင်ပၼ်ယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇတူၺ်းဢဝ်ၶႃႈ ဢဵၼ်ႁႅင်းႁဝ်းပဵၼ်လႆႈၵႃႈႁိုဝ် ၽူဝ်မေး ဢုၵ်ႉၸႃႇပိၵ်ႉၸေးႁဝ်း တေၼမ်လိူင်ႇတွၼ်းၵႂႃႇၼႃႈ ပၢၼ်ပဵၼ်ၵူၼ်းႁဝ်းၶႃႈဝႃႈ 3 လိူၼ် ႁဝ်းဝႆႈၵုမ်ႇၵွမ်ႈၼွမ်းဝႆႈ တီႈယူႇတီႈၵိၼ်တီႈသဝ်းႁဝ်း တေဢဝ်သူႈယႂ်ႇ တေဢဝ်သူႈ မွၵ်ႈတၢၼ်ႇတၢၼ်ႇ တေဢဝ်သူႈလဵၵ်ႉ မီးတင်းသဵင်ႈယဝ်ႉ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ်။ ပီႈၼွင်ႉတၢင်းႁၢင်လူင်ၶႃႈ ပူႇၸေႃႇ တီႈၼင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ တီႈသႅင်ႇမႃးလႆးသမုၼ်ၽႆး တီႈဝၢၼ်ႈသၼ်ပူလိူၺ် ဢိူင်ႇၼွင်ၵႅဝ်ႈ တူင်ႇဝဵင်း ၸႄႈဝဵင်းႁၢင်လူင် ၸႄႈတွၼ်ႈၵဵင်းမႆႇ ယူႇၼႃႈၵျွင်းသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈယဵပ်ႉၶူဝ်းတႆး ၶၢႆၶူဝ်းတႆး သႅင်ႇမႃးလႆးသမုၼ်ၽႆး တီႈမီးၶူဝ်းလူႇပႃးၼၼ်ႉ ပူႇၸေႃႇတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းလမ်းပုၼ်း ဝၢၼ်ႈတီႈ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း ၵႂႃႇတီႈၼႂ်းဝဵင်းလမ်းပုၼ်း ၼႂ်းဝၢင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ တၢင်းလွႆဢိၼ်းထၼူၼ်းဢေႃႈ မႄႈဝၢင်း ၸွမ်တွင်း သၼ်ပႃႇတွင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ။ ႁဝ်းမီး GPS ၵေႃႈ တူၺ်းၼႂ်းၽူင်းႁဝ်း တင်ႈဢဝ်ၼႂ်း GPS ၼၼ်ႉ ဝႃႈၵႂႃႇၵျွင်းပႃႇလႅတ်ႇ ႁိူၼ်းပေႃႈၼွႆႉပၼ်ၵေႃႈ ယူႇတၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၼေႃႈ ၼေႃႈ။ ႁဝ်းၵေႃႈၵႂႃႇပူႇၸေႃႇတီႈၼၼ်ႈ။ ယဝ်ႉ ပီႈၼွင်ႉၸွမ်တွင်းလွႆတဝ်ႇ မီးႁဵတ်းတီႈၶႃႈၼႃႈ ပီႈၼွင်ႉႁဝ်းၶႃႈ ၵႂႃႇတီႈႁွတ်ႇၵေႃႈလႆႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပူႇၸေႃႇၵူဝ်းၵႆႇ ၶွင်တႄႉတႄႉလႆႈတီႈၼၼ်ႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ယူႇတၢင်းလင်လွႆဢိၼ်းထၼူၼ်း ၸႃႉၸိူဝ်းပုၼ်ႉဢႃႉ ၵႂႃႇပူႇၸေႃႇၼႂ်းဝဵင်းမႄႈၸႅမ်ႇၶႃႈ။ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈၶႃႈ။ လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇ သထေး ႁိူၼ်းယေးငိုၼ်းၶမ်းၼမ် ၵေႃႈပၢင်းမိူဝ်းပၼ်ယဝ်ႉ သီၶျွင်ႉသီၶျႃႇ တႃႇပီႈၼွင်ႉႁဝ်းၶႃႈ တေလႆႈပူႇၸေႃႇၵူဝ်းၵႆႇ မႃးၶွင်တႄႉတႄႉ မႃးၵူဝ်းၵႆႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ ပူႇၸေႃႇလႆႈတီႈမႄႈတႅင်ဢေႃႈ။ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ယူႇၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈတွင်ႈထၢမ် ပေႃႈၸေးလေးတဵၼ်းႁွမ် ၸဝ်ႈၶုၼ်သိၵျႃး တီႈမိူင်းၽၢင်ၵဵင်းလၢဝ် ၸွင်ႇပႃးလႆႈမႃးသူင်ႇပၼ် သူင်ႇပၼ်ယဝ်ႉၶႃႈၼေႃႈ။ တပႄးတပၢၼ်း ၶုပ်ႉၵၢၼ်းဝၢၼ်းဝႆႉ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉ။ တဵၼ်းႁွမ်ၸဝ်ႈၶုၼ်သိၵျႃး တႃႇပီႈၼွင်ႉႁဝ်းၶႃႈ တေလႆႈၵူဝ်းၵႂၢႆႇၽႆးၸပ်းတဵၼ်းတႆး တဵၼ်းႁွမ်ၸဝ်ႈၶုၼ်သိၵျႃးၼႆႉ မုၼ်ၽွင်ႇတီႈပွင်လေႃးယူႇၼႂ်းလႅမ်ႈတဵၼ်းႁွမ်ၸဝ်ႈၶုၼ်သိၵျႃး တႃႇႁဝ်းၶႃႈတေလႆႈၵူဝ်းၵႂၢႆႇတႆႈ ပဵၼ်မွၵ်ႇမႆႉၶၢဝ် မွၵ်ႇမႆႉၽိူၵ်ႇ မွၵ်ႇမႆႉလိူင် မွၵ်ႇမႆႉၶွင်ႇ မွၵ်ႇမႆႉလႅင် မွၵ်ႇမႆႉတီႈမီးဢၢႆႁွမ်ဢၢႆႁိုၼ်း မွၵ်ႇမႆႉတီႈမၼ်းႁွမ်တင်းၵၢင်ဝၼ်းၵၢင်ၶိုၼ်း ပဵၼ်မွၵ်ႇမႆႉတီႈသြႃႇသမႃး သြႃႇတေႃႇၸဝ်ႈ ၽူႈၵျၢင်ႉလီၵမ်လီ ၸဝ်ႈလီၸဝ်ႈမျၢတ်ႈ ၵူႈၸဝ်ႈၵူႈပႃး မဵတ်ႉတႃႇႁႂ်ႈၶဝ် ပေႃႈၸေးလေးပၢၼ်ၵဝ်ႇ တီႈၸဝ်ႈႁဝ်းၶႃႈလႆႈဢဝ်လူင်းသိမ်ႇဝႃႇ 3 လိူၼ် ၶဝ်ႈသိမ်ႇဝႃႇ 3 လိူၼ် ၵူႈပီပီ ပဵၼ်ပုၼ်ႈၽွၼ်းလီတေႃႇၵူၼ်းဢမျႃးတင်းၼမ်ၼႆလႄႈ ၸဝ်ႈႁဝ်းမဵတ်ႉတႃႇႁႂ်ႈၶဝ် ပေႃႈၸေးလေးပၢၼ်ၵဝ်ႇ လႆႈဢဝ်မႃးတၢၵ်ႇႁႅင်ႈ ႁဵတ်းပဵၼ်မုၼ်ၽွင် ၼွၵ်ႈပွင်လေႃးယူႇၼႂ်းလႅမ်ႈ တဵၼ်းႁွမ်ၸဝ်ႈၶုၼ်သိၵျႃးသေလႄႈ ဢဝ်မႃးႁဵတ်းပဵၼ်လႅမ်ႈ ႁႂ်ႈပီႈၼွင်ႉႁဝ်းၶႃႈလႆႈၵူဝ်းၵႂၢႆႇတႆႈ ၵူမ်ႈၵွမ်ႈၼွမ်းဝႆႈ ဝႆႈၽြႃးၵၢင်ၶမ်ႈၵၢင်ၼႂ် ဝႃႈတၢင်ႇသွမ်းတေႃႇ တီႈၸဝ်ႈတီႈဝႃႈ ပေႃးသဝ်လဵဝ်ၵဝ်ႈလႅမ်ႈ ပေႃးႁႃႈသဝ် ပေႃးသီႇသဝ်ႁႃႈလႅမ်ႈ ဝႆႈၽြႃးၼႃႈၶဵင်ႇၽြႃးသၢမ်လႅမ်ႈ ပေႃးႁဝ်းတေဝႆႈၸဝ်ႈဝၢၼ်ႈၸဝ်ႈမိူင်းၵဝ်ႈလႅမ်ႈ တေတႆႈပႃႈၼႃႈသႅင်ႇ ပႃႈၼႃႈၶူဝ်းၵုၼ်ႇ ၽုၺ်ႇသႅင်ႇၼႄႇ တေၵႂႃႇၶျႃးၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ်ၼႄႇ ပႃႈၼႃႈသႅင်ႇၽၢႆႇသၢႆႉမိုဝ်းတႆႈ 16 လႅမ်ႈ ၸႃႉၸိူဝ်းၼႆႉ ဝၼ်းပိၼ်ႇလၢႆးပၢၼ်ႇၽိူၼ် တႆႈ 36 လႅမ်ႈ ၸႃႉၸိူဝ်းၼႆႉ ႁဝ်းတေႁႅၼ်းၽိူၼ် တႃႇဝုၼ်ႇပုၼ်ႈၽွၼ်း တေပူႇၸေႃႇၵူဝ်းၵႂၢႆႇ မဵတ်ႉပုင်ႇႁၢင်ႈၶူးဝႃးၸဝ်ႈႁဝ်းၶႃႈ သရီႇသီႇဝိၸႆး ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ ႁဝ်းၵေႃႈႁႅၼ်းပဵၼ် ၼႂ်းၽိူၼ်လဵဝ်ၼၼ်ႉ ပိူၼ်ႈႁွင်ႉဝႃႈ ၽိူၼ်ႁႃႈ ၽိူၼ်ပႅတ်ႇ ႁႃႈ ပိၼ်ႇၸသီႇလႁႃႈပႃး၊ ပႅတ်ႇ ဢုပေႃးသထသီႇလပႅတ်ႇပႃး၊ သိၼ်ႁႃႈသဵၼ်ႈ သိၼ်ပႅတ်ႇသဵၼ်ႈ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ဢွတ်ႇမွၵ်ႇ ဢူတ်ႇမွၵ်ႇၼေႃႈ ၵၼ်တေႃႇတေႃႇၶႃႈ ဢူတ်ႇမွၵ်ႇ ႁႃႈဢူတ်ႇလႄႈ ပႅတ်ႇဢူတ်ႇ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ တဵၼ်းႁွမ်ၸဝ်ႈၶုၼ်သိၵျႃး ႁႃႈၵူပ်ႉလႄႈ ပႅတ်ႇၵူပ်ႉ ယဝ်ႉၵေႃႈ ၽယွင်းတႅင်ႇ တဵၼ်းထႅင်ႈၼိုင်ႈၵူပ်ႉၶႃႈ ဢဝ်သႂ်ႇၼႂ်းၵႄႈၵၢင် မဵတ်ႉပုင်ႇႁၢင်ႈ တမ်းၶျႃးဝႆႉၼႂ်းၵႄႈၵၢင် သူးတွင်းတိူင်ႇၵူဝ်းၵႂၢႆႇ တေႃႇဝႆႉတီႈၼႃႈၶဵင်ႇၽြႃး ႁဝ်းၵဵဝ်ႇၸႃႇတႆႈတီႈလင် ၽိူဝ်ႇဢၢင်ႈၶႃႈ မိူဝ်ႈလႂ်ၵေႃႈ သူးတွင်းတိူင်ႇ ၼင်ႇႁိုဝ် တၢင်းသၼ်ႇတႃႉၵၢင်ၸႂ် တေလႆႈယွၼ်းသူးတွင်းတိူင်ႇ တေလႆႈၸဵဝ်းဢွင်ႇ တေလႆႈပွင်ႇၸႅင်ႈလႅင်းလီ တေဢဝ်ၼႆႉၵႂႃႇၼႃႈ ပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် တဵၼ်းႁွမ်ၸဝ်ႈၶုၼ်သိၵျႃးၼၼ်ႉ တိမ်ႇပႆသဵင်ႈ ယႃႇပေၶျႃးဝႆႉတီႈတႅမ်ႇ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်လႆႈၸုၵ်းမုၼ်း ပဝ်ႇၵႃႇထႃႇသၢင်ႈၸႂ်ယဝ်ႉၶႃႈ။ ၵွပ်ႈပိူဝ်ႈသင်လႃႇ မွၵ်ႇမႆႉတီႈလူင်းသိမ်ႇဝႃႇ 3 လိူၼ် မၼ်းပဵၼ်ပုၼ်ႈၽွၼ်းလီၼႃႇၶႃႈ။ ဝတ်ႉတသင်ႇသရႃႇ ၼႂ်းၸၵ်ႉၵဝလီႇ ၼႂ်းတၢင်းပဵၼ်ၵူၼ်းဢၼ်ဝႃႈၼၼ်ႉ လွင်ႈၶႂၼ်ၶွင်ၵူၼ်း မၼ်းမိူၼ်ၵၼ်ၶႃႈ။ မၢင်ၵေႃႉၶႂၼ်ဢွၼ်ႇၼႃႇၶႃႈ ဢူၼ်ႈဢွၼ်ႇၼႃႇၶႃႈ။ မၢင်ၵေႃႉၵေႃႈ တၢင်းၶႅၼ်ႇလူင်ႉလႅၼ်ႇၵေႃႈထူၼ်ႈ မၢင်ၵေႃႉၼႆႉ ဢမ်ႇလူဝ်ႇဝၢႆးသင်ဢႃႈၶႃႈ။ ၺႃးပိူၼ်ႈႁိုတ်းသႂ်ႇၵမ်းလဵဝ်ၶႃႈ ၶႂၼ်ပၢႆႈဝႃႈ ၵမ်းယူႇလီဝႃႈ ၺႃးပိူၼ်ႈဢဵၵ်ႇသႂ်ႇၵေႃႈ သမ်ႉၶႅၼ်းၼႃႇ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် သြႃႇသမႃးၸဝ်ႈႁဝ်းၶႃႈ တီႈၸဝ်ႈႁဝ်းၶႃႈ လႆႈလွတ်ႈဝၢၼ်းပလိၵ်ႈယူႇၼႂ်းသိမ်ႇၼၼ်ႉ မၼ်းပဵၼ်ပုၼ်ႈၽွၼ်းလီ ပိူၼ်ႈၵေႃႈလႄႉၵၼ်ဢဝ် မွၵ်ႇတီႈယူႇၼႂ်းသိမ်ႇ ၼႂ်းပၢၼ်ႇၼႂ်းၽိူၼ် တီႈလႆႈလူင်းသိမ်ႇၼႃႇ။ ၵူၼ်းထဝ်ႈဝၢၼ်ႈထဝ်ႈၼႃး ပူႇၵၢၼ်ႇပူႇၵျွင်း ပိူၼ်ႈၼွၼ်းၵၢၼ်ႇၼွၼ်းၵျွင်း ပိူၼ်ႈတေဢဝ်မႃး ၸေႇၼႂ်းၼမ်ႉသေလႄႈ ပၼ်ႁႂ်ႈတူဝ်ၸဝ်ႈၵဝ်ႇဢၢပ်ႇၵေႃႈလႆႈ လုၵ်ႈလၢင်းလုၵ်ႈလၢၼ်ၵေႃႈလႆႈ ယဝ်ႉၵေႃႈ ပၢႆပေႃးမွင်ပွၵ်ႈၼႆႉ ပဵၼ်လုၵ်ႈယိင်းလုၵ်ႈပႂ်ႉႁဝ်း တိုၵ်ႉမၢၼ်ႈယူႇၸႃႉၸိူဝ်းၼႆႉ ပိူၼ်ႈႁႂ်ႈပၼ်ဢၢပ်ႇသေလႄႈ ဢမ်ႇႁႂ်ႈမီးသင်မႃးယႃႉတဝ်ႇၵဝ်းတေႃႇလုၵ်ႈဢွၼ်ႇ တီႈယူႇၼႂ်းတွင်ႉမႄႈ ၵိူတ်ႇဢွၵ်ႇမႃး ၵိရိယႃႇတၢင်းပဵၼ်ၵူၼ်းၵေႃႈ ၸေႉၸုင်ႇၵိူတ်ႇၵေႃႈငၢႆႈ မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸႃႉၸိူဝ်းၼႆႉၼႆႉ မၼ်းၸႂ်ႈဝႃႈ တိုၵ်ႉၵိူတ်ႇၶိုၼ်ႈ မိူဝ်ႈဝႃးမိူဝ်ႈၶိုၼ်း မိူဝ်ႈဝႃးမိူဝ်ႈသိုၼ်းၵူၺ်း ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ ၵၢပ်ႈပၢၼ်ပူႇႁဝ်းၼၢႆးႁဝ်းမႃး လၢႆၸၢတ်ႈလၢႆပၢၼ် ဢၢၼ်ႇပဵၼ်ပၢၵ်ႇပီႁဵင်ပီမိူင်းၵူၼ်းမႃး ဢၼ်ဝႃႈၼၼ်ႉ တၢင်းပဵၼ်ယူႇ ႁူင်းယႃသေယုင်ႇ လွင်ႈၼမ်ႉလွင်ႈၾႆး မၼ်းၸႂ်ႈၸေႉၸုင်ႇ မိူၼ်ၼင်ႇမိူဝ်ႈလဵဝ် မၼ်းပဵၼ်ၼင်ႇၼႆၶႃႈ။ မၢင်ၵေႃႉ ၵုသူဝ်ႇဢမ်ႇလီၵေႃႈ လႆႈတၢႆၼႂ်းတွင်ႉမႄႈ၊ မၢင်ၵေႃႉ ၵိူတ်ႇဢွၵ်ႇတွင်ႉမႄႈမႃး ႁဵတ်းႁႂ်ႈမႄႈၵေႃႈ လႆႈလူႉႁၢႆတၢႆၸွမ်းၵေႃႈမီး။ မၼ်းပဵၼ်ၼင်ႇၼႆၶႃႈ။ တၢင်းၵျၢင်ႉလီၵမ်လီ ၸႃႉၸိူဝ်းၼႆႉ မၼ်းပဵၼ်ပုၼ်ႈၽွၼ်းလီၶႃႈ။ မၢင်ၵေႃႉ ၵဝ်မီးငိုၼ်း ၵဝ်ဢမ်ႇယုမ်ႇႁၢင်ႈႁေမဵဝ်း ႁဵတ်းလႃႈ ဢမ်ႇလႆႈဝႃႈႁင်းၽႂ်လႂ် ၵွပ်ႈပိူဝ်ႈၸႂ်ပိူၼ်ႈၶႂ်ႈသုမ်းငိုၼ်း မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ တေၵႂႃႇႁႃႁူင်းယႃသေယုင်ႇမဵဝ်းလဵဝ် တူၺ်းဢဝ်ၶႃႈလႄႈ။ မၢင်ၵေႃႉ ၵိူတ်ႇလုၵ်ႈဢွၵ်ႇမႃး ပေႃးလႆႈတူၵ်းတၢင်းၽၢၼ် ပီႈၼွင်ႉႁဝ်းၶႃႈ။ ၵမ်းၵေႃႈ တေႃႉဢဝ်လုၵ်ႈဢဝ်မေး ၵႂႃႇႁူင်းယႃ ယႃယဝ်ႉယႃထႅင်ႈ ၶဝ်ႈၶဝ်ႈဢွၵ်ႇဢွၵ်ႇယူႇၼၼ်ႉၼေႃႈ။ ငိုၼ်းသွင်ၵေႃႈယွၼ်းလႆႈ ငိုၼ်းသႅၼ်ၵေႃႈၵႅၼ်ႇလႆႈ ငိုၼ်းလၢၼ်ႉၵေႃႈၵၢၼ်ႉလႆႈ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ပဵၼ်ပုၼ်ႈၽွၼ်းလီထိုင်ပီႈၼွင်ႉတႆး လႆႈၵူဝ်းၵႂၢႆႇၼပ်ႉယမ်ယဝ်ႉ လိူၵ်ႈယူၺ်းတူၺ်းဢဝ်ယဝ်ႉ ပတိပတ်ႉတိပုၵ်ႉၸေႃႇ ပဵၼ်ပုၼ်ႈၽွၼ်းလီတေႃႇတူဝ်ႁဝ်း ၼႃႈႁိူၼ်းႁဝ်း မၼ်းၶႅမ်ႉလူးၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပီႈၼွင်ႉၵဵင်းလၢဝ် မိူင်းငၢႆးၼႃးဝၢႆ ၸႃႇၸိူဝ်းၼႆႉ မႃးပုၵ်ႉၸွတ်ႇတီႈဝၢၼ်ႈမႄႈၼႃႉၶႃႈၼႃႈ၊ တီႈမိူင်းငၢႆး ၽႃႇသထုပ်ႈမိူင်းငၢႆး ဢမ်ႇမီးဢေႃႈၶႃႈ။ ဢမ်ႇၸႂ်ႈၶွင်ၶႃႈႁဝ်းယဝ်ႉ။ သၢႆၶၢဝ်းပွတ်ႇၸေႇတေႇပၢၼ်ၵဝ်ႇတႄႉတႄႉ မႃးတီႈဝၢၼ်ႈမႄႈၼႃႉ တီႈသႅင်ၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႉၸွတ်ႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ၊ ပီႈၼွင်ႉၶျႆးပၵၢၼ် မိူင်းၽၢင် တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ပုၵ်ႉၸွတ်ႇလႆႈတီႈလဵဝ်ၶႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ႇၶွင်ႇ ၼႃႈတပ်ႉၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမိူင်းပၢဝ်ႉၶႃႈ ပုၵ်ႉၸွတ်ႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇ မိူင်းတေႃႇ မိူင်းထႃး ပၢင်ၵမ်ႉၵေႃႇ ဢၵူဝ်မႃးပုၵ်ႉၸွတ်ႇ ၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်ႉၸႅင်ႈၸေႈ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၶီႈထူဝ်ႇၽူး ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႉၸွတ်ႇတီႈၼၼ်ႈၶႃႈ။ မူင်ႈပွၵ်ႉ သၼ်ယွမ်ႇသၢမ်ပူး သႅၼ်ႁႆ မႁႃႇထၢတ်ႈ မိူဝ်းပုၵ်ႉၸွတ်ႇတီႈသၼ်ယွမ်ႇသၢမ်ပူးလႆႈ တီႈႁိူၼ်းမႄႈထဝ်ႈသႅင်ၶႃႈ။ ပေႃးၼႂ်းဝဵင်းဝဵင်းႁႅင်ၵေႃႈ ပုၵ်ႉၸွတ်ႇလႆႈတီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ်ႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸွတ်ႇလႆႈတီႈၼၼ်ႈ ၶွင်တႄႉတႄႉ ပီႈၼွင်ႉႁဝ်းၶႃႈၼေႃႈ။ မႂ်ႇသုင်ၶႃႈ။ ႁႄႇလူဝ်ႇ။ ႁႄႇလူဝ်ႇၶႃႈ ၶႃႈ။ ႁႄႇလူဝ်ႇ။ ၶႃႈ လူင်ပွင်ၸဝ်ႈ လႆႈယိၼ်းၶႃႈ။ လႆႈယိၼ်းဢေႃႈ ဝႃႈႁိုဝ်လႃႇလုၵ်ႈ။ ဢေႃႈ ဢၼ်ၶႃႈၶႂ်ႈထၢမ်ဝႃႈ ပေႃးဢွၵ်ႇလူတ်ႉၼႆ ဢွၵ်ႇဝၼ်းလႂ်လီၶႃႈၼၼ်ႉၼႃႇ။ ပေႃႈလဵင်ႉ ၵိူတ်ႇဝၼ်းသင်။ ၶႃႈ ၵိူတ်ႇဝၼ်းသုၵ်းဢေႃႈ။ ႁႄႇလူဝ်ႇ ၶႅမ်ႉၼႃႇ ဝၼ်းလိူၼ် 7 မႂ်ႇ ၶိုၼ်ႈ 11 ၶမ်ႈ ပိၼ်ႇလွင်ႈႁၢႆႉ ပဵၼ်လွင်ႈလီ ဢွၼ်တၢင်းၵၢင်ဝၼ်းတဵင်ႈၼႃႇ။ ဢေႃႈ ၶႃႈ။ ဢဝ်လၢႆလမ်းလႃႇ ပေႃႈလဵင်ႉ။ ဢေႃႈ လမ်းလဵဝ်ၵူၺ်းၶႃႈ လမ်းလဵဝ်ၵူၺ်းၶႃႈ။ ႁႄႇလူဝ်ႇ ယူႇတၢင်းလႂ်ၵေႃႈ မိူဝ်ႈလဵဝ်။ ယူႇတၢင်းတူင်ႈၶဝ်ႈတွၵ်ႇဢေႃႈ။ တူင်ႈၶဝ်ႈတွၵ်ႇ ၸူမ်းၸွမ်း ယူႇလီမၢၵ်ႈမီး ႁဵတ်းတေႃႇၵေႃႇမၢၼ်ၼႃႇ။ ဢေႃႈၶႃႈ ၸူမ်းၶႃႈ ဢွၵ်ႇဝၼ်းလႂ်လီၶႃႈၼၼ်ႉ။ သွၵ်ႈၵျႃႇ ဝၼ်းသုၵ်း တီႈ 6 လိူၼ် 7 မႂ်ႇ ၶိုၼ်ႈ 11 ၶမ်ႈ လုၵ်ႈ။ ဢေႃႈ ဝၼ်းသုၵ်း တီႈတေထိုင်ၼႆႉၶႃႈၼေႃႈ။ ဢေႃႈၶႃႈ လုၵ်ႈ။ ဢေႃႈၶႃႈ ဢၼ်လဵၵ်ႈ 16155 ၼႆႉ တွင်းၶႅမ်ႉၶႃႈၼႃႇ။ ၶႅမ်ႉဢေႃႈ ၶႅမ်ႉဢေႃႈ လႆႈၶႃႈ 17 ၶႃႈ 17 ပွင်လေႃးၵၼ် ပဵၼ်ၼင်ႇပၢတ်ႈပႅတ်ႇၼေႃႈ။ ဢေႃႈၶႃႈ။ ဢေႃႈၶႃႈ။ ဢေႃႈ ဢေႃႈ 6155 ၼႆႉၶႃႈ။ ၶႅမ်ႉလုၵ်ႈ ၶႅမ်ႉလုၵ်ႈၼေႃႈ။ ၶႅမ်ႉယူႇၶႃႈၼေႃႈ။ လႆႈလီလုၵ်ႈဢိူၺ်း။ ဢေႃႈၶႃႈ။ ၸူမ်းၸွမ်း မႂ်ႇသုင် မႂ်ႇသုင်ၶႃႈ ၶႃႈ။ ဢၼ်ၼႆႉၵေႃႈ ပဵၼ်ပေႃႈလဵင်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸူမ်းသိူဝ်းၸွမ်း ယႂ်ႇယႂ်ႇၼမ်ၼမ် ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇ ပီႈၼွင်ႉတၢင်းမိူင်းပၢႆးၼႆႉၶႃႈ ပီႈၼွင်ႉႁဝ်းၶႃႈ ပုၵ်ႉၸွတ်ႇၵူဝ်းၵႆႇလႆႈ ၼႂ်းဝဵင်းၼွၵ်ႈဝဵင်း တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းဝဵင်းပၢင်မၢၵ်ႇၽႃ တၢင်းၼိူဝ်လွႆ မႃးပုၵ်ႉၸွတ်ႇၼႂ်းဝဵင်းပၢင်မၢၵ်ႇၽႃၶႃႈဢေႃႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉတၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈၽႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်းၵေႃႈလႆႈ တီႈႁိူၼ်းသူၼ်မႄႈထဝ်ႈယုင်ႇၵေႃႈလႆႈ ၵပ်းသိုပ်ႇတီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၵေႃႈလႆႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ပုၵ်ႉၸွတ်ႇၵူဝ်းၵႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႈၵေႃႇ ပုၵ်ႉၸွတ်ႇလႆႈ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉဝဵင်းၶုၼ်ယူမ်းဢေႃႈ ပုၵ်ႉၸွတ်ႇၵူဝ်းၵႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း ပုၵ်ႉၸွတ်ႇၵူဝ်းၵႆႇလႆႈ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းသိၼ်ဝၼ်းၽြႃးၶႃႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်လိူၼ် 7 မႂ်ႇ ၶိုၼ်ႈ 8 ၶမ်ႈၼႆလႄႈ ႁဝ်းၶႃႈ လွတ်ႈထမ်ႇမသၵ်ႉၵျႃႇ ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼင်ႇႁိုဝ် ၵႃႇယ ဝၸီႇ မၼေႃးၵမ်ႇ ဝၸီႇၵမ်ႇ ပီႈၼွင်ႉတႆး တေမူတ်းတေသႂ် ၸႂ်တေၸႅတ်ႈၸၢင်ႇ တၢင်းလႅင်းပၢင်ႇ လႆႈႁေႃးလႆႈၵျၢၵ်ႈ တီႈပဵၼ်ဢေႃးဝႃႇတတြႃး ၵဵဝ်ႇၸႃးၼႂ်းသုၵ်ႈ ထမ်ႇမတြႃး ၸိုဝ်ႈဝႃႈ ယဝ်ႉလီငၢမ်း ၼႆႉပဵၼ်ထမ်ႇမသၵ်ႉၵျႃႇ ႁေႃးၸွမ်းၵၼ် ၵမ်ႈမႃးႁူပ်ႉထူပ်းၺႃးၵၼ်သေလႄႈ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ သပ်ႉပေႇ ၽလႃႇ ၵုင်ႇဢတေႇသႃႇ ထမ်ႇမတြႃး ၵျူဝ်းၶျႃႉႁွမ်ႁႃ ၵျၢင်ႉမျၢတ်ႈသႂ်သၢၼ် ရႁၢၼ်းသင်ႇၶႃႇ ၼိပ်ႉပႃႇၼ တွင်ႈၵျႃႉၸိုင်ႈၶေႇမႃႇ သူပ်းတူဝ်ႁူဝ်ၸႂ် ၸဝ်ႈၼႂ်ဝၼ်းပီ သိုဝ်ႈယူဝ်းလီငၢမ်း ၵူႈယၢမ်းမေႃလီ သပ်ႉပေႇ ၽလႃႇ ၽုင်ႇဢသႂ်သီ ဢရိယႃႇ တွၼ်ႈၵျႃႉပုၼ်ႈၵူၼ်းထီ တၢင်းသဵၼ်ႈၼိပ်ႉပၢၼ်ႇ ဢမၢၼ်ႇႁၼ် ၵုင်ႇ ၶိူင်ႈလႅပ်ႈတြႃး ၵျၢင်ႉမႃးတၢင်းလူင် တီႈသၢင်ႈသၵ်ႉၵုၼ်ႇ မုၼ်လူင်ၸုင်သုင် ယိပ်းၵမ်တိုဝ်း ၶဝ်ႈလိုဝ်းႁွတ်ႈဝဵင်းႁူမ်ႈ တြႃးလၢႆၸႃႇ ႁေႃးပျႃးဢွၼ်လီ ၼပ်ႉၼပ်ႉယမ်ယမ် တိုဝ်းၵမ်ဝၼ်းပီ မျၢတ်ႈဢရိယႃႇ သင်ႇၶႃႇသႂ်သီ မီးမဵတ်ႉတႃႇ ႁေႃးမႃးပႄႉတဵမ်လီ တႃႇၼတၢင်းတၢၼ်း ဢၢင်ႈဢၢၼ်းပိူင်ၼၼ်ႉ တီႈၶႂ်ႈဢဝ်မႃး ၵူႈပႃႈႁွမ်ၵၼ် ႁပ်ႉထိုၵ်းၵိၼ်သုင် ဢႃႇလုင်ႇၵူႈဢၼ် ဢရိယႃႇ တွၼ်ႈၵျႃႉပိူၼ်ႈသုၵ်ႉသၢၼ်ႇ ဢၼ်ဝႆႈလီငၢမ်း ဝၼ်းယၢမ်းလီပဵၼ် ၶိူင်ႈလူႇၶူဝ်းတၢၼ်း ၸႂ်သၢင်ႈၵတ်းယဵၼ် ႁပ်ႉထိုၵ်းႁေႃးပၼ် ၶဝ်ႈဢၼ်လီပဵၼ် ၼိပ်ႉပႃႇၼ တွင်ႈတႃႇလႆႈၵတ်းယဵၼ် တႃႇၼတၢင်းတၢၼ်း ဢၢင်ႈဢၢၼ်းသႂ်သီ တီႈသၢင်ႈသၵ်ႉၵုၼ်ႇ မုၼ်လူၼ်ႉၵိူဝ်လီ ယၢတ်ႇၼမ်လူႇတၢၼ်း ယႃႇႁၢၼ်သႂ်သီ ႁပ်ႉၶၢမ်ႇတုင်ႇ ဢႃႇလုင်ႇထိုၵ်းလီလီ ပူႇၸေႃႇႁူင်ႁၢင်ႈ လွတ်ႈၵၢင်ၶီၶဵမ် ၵူၼ်းၽီမူႇၸႃႇ ၵူၼ်းတွႃႇၵတ်းယဵၼ် ႁပ်ႉၶၢမ်ႇထိုၵ်းယဝ်ႉ ၼႂ်းၸဝ်ႈလီပဵၼ် သင်ႇၶႃႇမျၢတ်ႈ ႁေႃးလၵ်းၵူၼ်းၽေးၶဵၼ် ဢရိယႃႇၸဝ်ႈ ႁူမ်ႈၶဝ်ႈသင်ႇၶႃႇ တူဝ်တႅၵ်ႇဢမ်ႇႁၼ် ၵူႈဢၼ်ၼင်ႇဝႃႈ တီႈၽုၵ်ႇၸိူဝ်ႉၽၼ်း တူဝ်တၼ်းပုင်ႇၺႃႇ သၢင်ႈၵၢၼ်လီ ဝၼ်းပီၵႂႃႇမိူဝ်းၼႃႈ ပုင်ႇသဝ်းၵဝ်ႈပႃး မီးမႃးတဵမ်လီ ႁဝ်းၶႃႈတင်းသဵင်ႈ လွင်ႈၵိူဝ်းယၢၼ်ၶီ ဢရိယသၢၼ်ႇ ယႃႇႁၢၼ်သႂ်သီ ဝႆႈယၢမ်းငဝ်ႈ ၸိူဝ်းႁဝ်းပိုင်ႈၵိူဝ်းလီ သႃႇထု သႃႇထု သႃႇထု။ သႃႇထု သႃႇထု သႃႇထုၶႃႈ။ ဢၼုမေႃးတၼႃႇ သႃႇထုၸွမ်းသေတႃႉ ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉၶျူၼ်းပူႇရီႇပႃး ပီႈၼွင်ႉရယွင်းပႃး တၢင်းၼႆႉ ပိူၼ်ႈထွမ်ႇၵၼ်တင်းၼမ် ပေႃးၸႂ်လႆႈသျႄးပၼ် ၵူႈမိူဝ်ႈၵူႈဝၼ်းၶႃႈ။ ၸူမ်းၸွမ်း ဢၼုမေႃးတၼႃႇ သႃႇထု ၶွပ်ႈၶုၼ်းမုၼ်တၢင်း ၵျေးၸူးယႂ်ႇယႂ်ႇၼမ်ၼမ်ၶႃႈ။ ပီႈၼွင်ႉဝဵင်းလမ်းပၢင်းၼေႃႈ ပုၵ်ႈၸေႃႇၵူဝ်းၵႆႇ လႆႈၶွင်တႄႉတႄႉ ပေႃးယူႇၼႂ်းဝဵင်းၵေႃႈ တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼႆႉၶႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈဢေႃႈ။ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽႃႇသမုတ်ႉၸေႇတီႇ ၽြပတႅင်းၼႆႉၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈ တီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆး တီႈလႆႈၵိုၵ်းၵၼ်လူၺ်ႈၸွမ်း ပုတ်ႉထသႃႇသၼႃႇမႃး လၢႆပၢၵ်ႇပီ လၢႆႁဵင်ပီ မိူင်းၵူၼ်း ပေႃးပဵၼ်လိူၼ် 7 ဢမ်ႇဝႃႈ 7 မႂ်ႇ 7 လွင်ႈ ပိူၼ်ႈၵေႃႈတေမီးပွႆးလူႇၸႂ်ဝၢၼ်ႈၼေႃႈ ၶိုၼ်ႈၸဝ်ႈမိူင်းၼၼ်ႉၼေႃႈ။ လူႇၸႂ်ဝၢၼ်ႈၵေႃႈ ပွင်ႇဝႃႈ ၵႄႈၵၢင်ဝၢၼ်ႈ ပိူၼ်ႈတေႁဵတ်းၶဵင်ႇ ပဵၼ်ၶဵင်ႇၶိုၼ်ႈမႃး မိူၼ်ၼင်ႇထဵင်ၼႃႇ ၵူၺ်းၼႃႇ ပိူၼ်ႈတေဢဝ်ၶိုၼ်ႈသုင် ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တေပၢင်းဢဝ်ၸဝ်ႈသင်ႇၶႃႇ ၸႃႉၸိူဝ်းၼႆႉၶႃႈ ၶိုၼ်ႈမႃးသေလႄႈ ပိူၼ်ႈၵေႃႈတေလႆႈလွတ်ႈၽတ်းၵမ်ႇၽဝႃႇ ဝၢၼ်ႈပလိၵ်ႈၶွင်ဝၢၼ်ႈ ၼင်ႇႁိုဝ်ၼႂ်းၼႃႈဝၢၼ်ႈၵၢၼ်ၵျွင်း တေဢမ်ႇမီးသင်မႃးယႃႉတဝ်ႈၵဝ်ႇ လွင်ႈယေႃးၵႃႇတၢင်းပဵၼ် ၽေးၶဵၼ်ဢၼ်ႇတရႄႇၵေႃႈယဝ်ႉ ပိူၼ်ႈတေႁဵတ်းၵၢၼ်ဢွၼ်တၢင်း တီႈတေၶဝ်ႈဝႃႇ 1 လိူၼ်ၶႃႈ။ ၵေႃႈပွင်ႇဝႃႈ လိူၼ် 7 မူၼ်းၼႆႉ ၵူႈတီႈၵူႈတၢင်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉၶႂ်ႈလဵပ်ႈႁဵၼ်းႁူႉၼႆႉ ၸႃႉၸိူဝ်းၼႆႉၼေႃႈ ၸိူဝ်းၸႃႉတေဢဝ်ႁၢင်ႈၽၢင်တြႃး ႁၢင်ႈၽၢင်ၽွၼ်းလီ ပီႈၼွင်ႉတႆး တေပျႃးၼႄပၼ်ပိူၼ်ႈၼႆၵေႃႈ ယႃႇပေလိုမ်းၶႃႈ။ လုၵ်ႈလၢၼ်ပီႈၼွင်ႉတႆး တီႈၶႅၼ်ႇလူင်လႅၼ်ႇၵေႃႈ ၵႂႃႇပေႃႉလႅဝ်ႉ မႃးပျႃးၼႄပၼ် ၵူၼ်းဢမျႃးတင်းၼမ်ၼေႃႈ။ တီႈၼၼ်ႈတီႈၼႆႈ ဢမ်ႇဝႃႈတၢင်းမိူင်းပၢႆးဝႃႈ တၢင်းဝဵင်းႁႅင်ဝႃႈ တၢင်းမိူင်းၽၢင်ဝႃႈ တၢင်းမႄႈတႅင်ၼႆႉၵေႃႈ မီးတင်းၼမ် ပီႈၼွင်ႉႁဝ်းၶႃႈ။ တၢင်းပၢင်မၢၵ်ႇၽႃ တၢင်းမႄႈႁွင်ႈသွၼ်ဝႃႈ တၢင်းၶုၼ်ယူမ်းဝႃႈ တၢင်းမႄႈသလဵင်းဝႃႈ ၸႃႉၸိူဝ်းၼႆႉ ၶွင်ပီႈၼွင်ႉတႆးႁဝ်း ပီႈၼွင်ႉတၢင်းမႄႈသၢႆၼႆႉ ၸႃႉၸိူဝ်းၼႆႉၼေႃႈ။ တႃႇတီႈတေလူႇၸႂ်ဝၢၼ်ႈ ၶိုၼ်ႈၸဝ်ႈမိူင်း ၼႂ်းၽွင်းယၢမ်းဢွၼ်တၢင်း တီႈတေၶဝ်ႈဝႃႇ တိူင်ႇၵၢဝ်ႇတေႃႇၼမ်ႉလိၼ်ႁိၼ်ၽႃ တႃႇႁဝ်းယူႇၵႂႃႇၵိၼ်ၵႂႃႇ ၼႂ်းဝႃႇသၢမ်လိူၼ် ၽေးၼမ်ႉ ၽေးၼႂ်း ၽေးၽိၼ်း ၽေးၾႆး ၽေးၽီ ၽေးၵူၼ်း ၽေးမၢၵ်ႇပုမ်မၢၵ်ႇပွင်း ၽေးမၢၵ်ႇပုမ်မၢၵ်ႇပွင်း ၵွင်မွၵ်ႇမေႃႇထႃႇ ၵူႈသမ်ႇၵူႈလွင်ႈ ၼင်ႇႁိုဝ်တေဢမ်ႇမႃးၽႃႇတိူဝ်ႉၺႃးသႂ်ႇႁဝ်း ၸိူဝ်းၸၢၵ်ႈၵူၼ်းၸႂ်မိုၵ်းၸႂ်လိူင်ႇ ၽီမိုၵ်းၽီလိူင်ႇ တေဢမ်ႇလႆႈၶဝ်ႈမႃးၼႂ်းဝၢၼ်ႈၼႂ်းၼႃးၶွင်ႁဝ်း ပိူၼ်ႈလႄႉၵၼ်လွတ်ႈ မဵတ်ႉတႃႇၼင်ႇၼႆ ပီႈၼွင်ႉႁဝ်းၶႃႈ။ ပွႆးသွပ်ႇလိၵ်ႈၵေႃႈ လိူၼ် 7၊ ပွႆးလူႇၶဝ်ႈတူမ်ႈလႅမ်ၵေႃႈ လိူၼ် 7 ၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈသၢႆတႃၶီႈလဵၵ်းၶႃႈ ပူႇၸေႃႇၵူဝ်းၵႆႇၶွင်တႄႉတႄႉလႆႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႇ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆးၼႆႉ ၵႂၢင်ႈယႂ်ႇၵိုၼ်းတၢၼ်ႇလႂ် မီးႁႂ်ႈပူႇၸေႃႇၵူဝ်းၵႆႇ တီႈလဵဝ်ၵူၺ်းၶႃႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈတႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၶိဝ် 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်းၶူဝ်းလဵင်ႇ ယဵပ်ႉၶူဝ်းလဵင်ႇ ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းဢၢင်ႇၵႃႇဝၼ်းၵၢၼ်းၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပဵၼ်ၵူၼ်းလုၵ်ႈဝၼ်းဢၢင်ႇၵႃႇဝၼ်းၵၢၼ်း တႃႇတီႈတေသိုဝ်ႉလူတ်ႉလႃးၵႃးၶီႇ သိုဝ်ႉထူင်ပႅၵ်ႉတိုၵ်းပႅၵ်ႉ တႃႇတီႈတေဝႆႉႁွမ်သိမ်းငိုၼ်းၶမ်း ဢုတ်ႉၸႃႇပိတ်ႉၸေး ၽူဝ်မေး တေႁၢင်ႈၶိူင်ႈၼုင်ႈၶူဝ်းလဵင်း ၺႃးဝၼ်းဢၢင်ႇၵႃႇ ၶိူဝ်းတႆးလႄႉၵၼ်ငိူင်ႉဝႄႈ သီၶၢဝ် သီၽိူၵ်ႇ သီလိူင် လႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်သုင်းသွင်ၸႂ်ႉ။ ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႉၵၼ်သုင်းသွင်ၸႂ်ႉ သီလမ်ဢေႃႈ။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုတ်ႉၸႃႇပိတ်ႉၸေး ၽူဝ်မေး ၼင်ႇႁိုဝ်သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း တေၼမ်လိူင်ႇၸွမ်းမႃး ပႃးၵၼ်ႁူမ်ႈႁွမ်းပွင် ငိုၼ်းၶမ်းၼမ်လိူင်ႇလႆႈ လႄႉၵၼ်သုင်းသွင်ၸႂ်ႉ သီၵမ်ႇထဝ်ႈ သီၶမ်း သီပိူင်မၢၵ်ႇၸွၵ်ႇ သီၼမ်ႉထၢၼ်ႇ ၼမ်ႉသၵျႃး မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႉၵၼ်သုင်းသွင်ၸႂ်ႉ သီမူၼ်ႇထဝ်ႈမူၼ်ႇၼုမ်ႇ သီလႅင် သီၶွင်ႇ သီၶဵဝ် ၵၢမ်ႇၸႃႇတႃႇဝႃႇသၼႃႇ ၵူၼ်းဢၢင်ႇၵႃႇ မိူၼ်ၼင်ႇပီႈၼွင်ႉတၢင်း လွႆဝႃႉဝီး လွႆၸၢင်ႉမႄႈသူၺ် ပူႇၸေႃႇၵူဝ်းၵႆႇ ၶွင်တႄႉတႄႉလႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈမႄႈသူၺ်ၶႃႈ တီႈသၢၼ်သူမ်ၸဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ဢေႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄႈၶၸၢၼ်ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉ ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉလမ်းပၢင်း ၼႂ်းဝဵင်းလမ်းပၢင်း ၽိတ်ႈပၢင်းမိူဝ်းဝႆႉပၼ်ယဝ်ႉ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်းၽိူၵ်ႇဢၢင်းၶၢဝ် တီႈသႅင်ႇမႄႈပႃႈမႃးလီး တၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျတ်း တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆႉၶႃႈ။ မိူင်းထႆးပွတ်းၵၢင်ၵေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်း 5 သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၵေႃႈ ၵႂႃႇတီႈသုၵ်ႉသဝၢတ်ႉ 92 ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃး ၵၢမ်ႇၸႃႇတႃႇဝႃႇသၼႃႇ ၵူၼ်းဢၢင်ႇၵႃႇ တႃႇၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ပိူၼ်ႈလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းဢၢင်ႇၵႃႇ မိူၼ်ၼင်ႇပီႈၼွင်ႉမႄႈလိမ်းမႄႈတႅင် ႁဝ်းၶႃႈပူႇၸေႃႇၵူဝ်းၵႆႇ ၸဵမ်မိူဝ်ႈယူႇလမ်းပုၼ်းဢႃႉ မိူဝ်ႈလဵဝ်မႃးႁဵတ်းႁိူၼ်းယူႇတၢင်းမႄႈတႅင်ဢႃႉ ပေႃးၸေးလေးၸေးၸုင်ႇဢဝ်ၶႃႈ ဢမ်ႇလႆႈၸိူဝ်းၵိၼ်ၸိူဝ်းယူႇ ဢမ်ႇလႆႈၸွၼ်ၵိၼ်ၸွၼ်ယူႇယဝ်ႉၶႃႈ။ ၸူမ်းၸွမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁူဝ်ယႃႇပေလႆႈႁိူတ်ႇ ႁၢင်ယႃႇပေလႆႈႁႅင်ႈ မီးယဝ်ႉႁႂ်ႈမီးထႅင်ႈ လီယဝ်ႉႁႂ်ႈလီထႅင်ႈၶႃႈ။ မိူဝ်ႈလဵဝ်ပိူၼ်ႈၵႂႃႇပူႇၸေႃႇ ပီႈၼွင်ႉမႄႈလိမ်းမႄႈတႅင် ၵႂႃႇပူႇၸေႃႇတီႈမႄႈတႅင် တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉႁၢင်လူင် ပူႇၸေႃႇလႆႈ တီႈဝၢၼ်ႈသၼ်ပူးလူၺ်း တီႈဢိူင်ႇၼွင်ၵႅဝ် သႅင်ႇမႃးလႆးသမုၼ်ၽႆး ယူႇၼႃႈၵျွင်းသီသုၽၼ်း ပူႇၸေႃႇတီႈၼၼ်ႈၶႃႈ။ ပေႃးဝဵင်းၵဵင်းမႂ်ႇ တေၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီၵွင်းမူးၵုသူဝ်ႇ ႁူမ်ႈႁွမ်းပွင်ၵုသူဝ်ႇဝႆႉ တႃႇဝႆႉၸႂ်ႉၸၢတ်ႈၼႆႉၸၢတ်ႈၼႃႈ ၵႂႃႇလႆႈၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၼႆႉၶႃႈၼေႃႈ။ သၢင်ႈၵၢၼ်းသၢင်ႈပႅၼ်ႇ ပုတ်ႉထၵေႃးတမၽြႃးပဵၼ်ၸဝ်ႈ ၶိုင်ပွင်ပၼ်ယဝ်ႉ တီႈဝဵင်းၵုမ်ၵၢမ်။ မိူဝ်ႈၽုၵ်ႈပဵၼ်ပုတ်ႉထႁူး ဝၼ်းပုတ်ႉ တီႈ 4 ၼႂ်းလိူၼ်ႁူဝ်ႇတီႈ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 7 မႂ်ႇၶိုၼ်ႈ 9 ၶမ်ႈ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈဢေႃႈ။ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၵေႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးထိ ပုၵ်ႉၵၶယႃႇ မိူင်းၵလႃး မိူင်းဢိၼ်ႇတလီယႃးပုၼ်ႉ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပေႃးယူႇဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈလႆႈ တီႈၵျွင်းၸေႇတီႇၸဵတ်းယွတ်ႈ ၸႃႉ ၸေႇတီႇထၢတ်ႈမျၢတ်ႈ ယူႇတီႈၵျွင်းၸေႇတီႇၸဵတ်းယွတ်ႈ ၵေႃႉၵိူတ်ႇပီငူးဢွၼ်ႇ ဢမ်ႇၼၼ် တေၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇ ထွတ်ႈငဝ်ႈမႆႉၺွင်ႇမျၢတ်ႈလႆႈ ဢမ်ႇဝႃႈတင်းမိူင်းတႆးလႄႈမိူင်းထႆး ၽူႈတီႈၵိူတ်ႇပီငူးဢွၼ်ႇ။ ပုတ်ႉထႁူးဝၼ်းမိူဝ်ႈၽုၵ်ႈ ၶိူဝ်းတႆး ဢမ်ႇဝႃႈပုတ်ႉထႁူးဝူင်ႈလႂ် လိူၼ်လႂ် ပီလႂ် ပိူၼ်ႈလႄႇၵၼ် ႁႂ်ႈမီးမႃႇသႃႇပၢင်သွမ်း ၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိူၼ်ၶူး ပုတ်ႉထႁူးၶိူဝ်းတႆး ဢမ်ႇလႄႇၶႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်း ဢမ်ႇလီတေၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇၽၢႆႇတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈဢေႃႈ။ မၼ်းမူၺ်ႉလွင်ႈၵူၺ်ႈလႄႈဢွႆႈဢေႃႈ။ ဢမ်ႇလီတေၸႃႉတႅပ်းဢိတ်ႇၵိၼ် ၽုၵ်ႇသွမ်ႈၵူၺ်ႈလႄႈဢွႆႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃး ၽီၵိၼ်မႃႉပႃး ဢမ်ႇလီတေၸႃႉသိုဝ်ႉမႃႉမႃးလဵင်ႉ ၵႅတ်းၶူၼ်ႁူဝ် ထႃၶူၼ်ႁူဝ်ၵေႃႈ ပႆႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉလီငိူင်ႉဝႄႈ။ ယဝ်ႉပၢႆပေႃးမိူဝ်ႈၽုၵ်ႈၼႆႉၼေႃႈ ဢမ်ႇပႆႇလီယွၼ်းတၢင်းၸွႆႈထႅမ် တေႃႇၽူႈယႂ်ႇၵူၼ်းလူင် ပူႇၵီႇပူႇၵၢင်ႉ ဢုၵ်ႉၵထ ပေႃႈလဵင်ႉမႄႈလဵင်ႉၼေႃႈ ၵမ်းပိူၼ်ႈတေႁိုတ်းသႂ်ႇႁဝ်းၶႃႈ။ ၵူၺ်းၼႃႇ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈလီၼႃႇၶႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆး မိူင်းတႆး တွင်ႇၵျီး လႆႈလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပုၵ်ႉၸေႃႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၶႃႈ ၼႂ်းဝဵင်းပုင်ႇပႃႇၶႅမ်ဢေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႉၸေႃႇၵူဝ်းၵႆႇလႆႈ တီႈၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇလႃႇၵျေႃႇ ပွၵ်ႉၵဝ်ႈ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ မိူဝ်ႈၽုၵ်ႈပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ၵွပ်ႈပိူဝ်ႈဝႃႈ ပဵၼ်ဝၼ်းလီ ၼိမ်ပဵင်း ပဵၼ်ဝၼ်းလွၼ်ႉလႅဝ်း မီးယၢၼ်ႇသူႇၽေးၶဵၼ်ယႃႉ တဝ်ႈၵဝ်း တေတေႃႇတၢင်းတေၸႃႉႁဵတ်းႁႅၵ်ႈၶွင်ႁဝ်းၶႃႈလႄႈ ၶိင်ႇၼႃႇလီႇ ၵွင်းမူင်းယၢမ်းမျၢတ်ႈၵေႃႈ ၶိတ်းတူၵ်းသႂ်ႇၼင်ႇပၢတ်ႈ 13 ၸိုဝ်ႈဝႃႈ ၽူႇမိပလေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇဝဵၵ်ႉၸွၼ်ႉယႃႉ ထူမ်ၼႃးလိၼ် သိုဝ်ႉၶၢႆတီႈလိၼ် ႁိူၼ်းယေး ၶႅမ်ႉၼႃႇ။ ယဝ်ႉၵေႃႈ ယုၵ်ႉၵေႃႈ ၸိုဝ်ႈဝႃႈ သီႇထိယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ ၽုၵ်ႇသွမ်ႈ ဢဝ်မွၵ်ႇဢဝ်လူင်။ ယႃႇပေလိုမ်း တႆႈတဵၼ်းႁွမ် ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ် ပႃႇ 16 လႅမ်ႈ ၵွပ်ႈပိူဝ်ႈပဵၼ်ဝၼ်းမႁႃႇသလေႃးၵ ၶဝ်ႈလူၼ်ႉၶိုၼ်ႈတူင်ႇယၢၼ်းထႅင်ႈ ၶႅမ်ႉလီၼႃႇၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇလႆႈလီၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းလႆႈလီၶႃႈ။ ပဵၼ်ဝၼ်းႁူဝ်ၶဝ်ႈ သိုဝ်ႉသတ်းလဵင်ႉလႆႈ ၵူႈသမ်ႇၵူႈလွင်ႈ ငိူင်ႉဝႄႈၵေႃႈ မႃးမဵဝ်းလဵဝ်ၶႃႈၼေႃႈ။ တေႃႇငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေႃႇဢဝ်ငိုၼ်းၽၢၵ်ႇဝႆႉၼႂ်းပၢၼ်ႇငိုၼ်း ၽူဝ်မေးသိုဝ်ႉလူတ်ႉလႃးၵႃးၶီႇမႂ်ႇ ဢွၼ်တၢင်းၵၢင်ဝၼ်းတဵင်ႈ မိူဝ်ႈၽုၵ်ႈၼႆႉၵေႃႈ လႆႈလီၼႃႇၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း သူးတွင်းထိုင်ဢဝ်ၶႃႈ။ ၼႂ်းဝၼ်းမိူဝ်ႈၽုၵ်ႈ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆး လိူၼ် 7 တေၵႂႃႇမူၼ်းမႂ်ႇၶိုၼ်ႈ 15 ၶမ်ႈ ႁူပ်ႉထူပ်းၺႃးဢၢင်ႇၵႃႇတီႈ 10 လိူၼ် 7 မႂ်ႇၶိုၼ်ႈ 15 ၶမ်ႈ လိူၼ်မူၼ်းတဵမ်ႁူၺ်ႈ တႃႇပီႈၼွင်ႉတႆး တေလႆႈၵူဝ်းၵႆႇတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ်ၶႃႈ။ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်း တေလႆႈမီးတၢင်းၵျိူဝ်းၸႃး ၽိတ်ႈပၢင်းပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်ၵူၵ်းတႄႉတႄႉမႃး ၵူဝ်းၵႆႇၽႆးၸပ်းတဵၼ်းတႆႈ လႆႈဝႆႈၽြႃး ႁပ်ႉၶၢမ်ႇတုင်းသုင်းသွင်ႇ ထပ်ႉထႅမ်ပိၺ်ႇၸသီႇလႁႃႈပႃး ၵျိူဝ်းၸႃးသၢင်ႈတႃႇၼ သီႇလ ၽႃႇဝၼႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ တဵဝ်းလႆႈတဵမ်ထူၼ်ႈၸေႇၸုင်ႇသေလႄႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးလႆႈၸႂ်ႉၸၢမ်ႁပ်ႉၶၢမ်ႇ ၵႂႃႇယူႇတီႈလႂ် တူၵ်းယူႇဝၢၼ်ႈမိူင်းလႂ် ၽႃႇသႃႇလႂ် လိူၵ်ႈၵိၼ်လိူၵ်ႈၸႂ်ႉ လိူၵ်ႈၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ် ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း မႅတ်ႉတႃႇဢီးလူ ၸွႆႈထႅမ်ၵမ်ႉထွၵ်ႈ မျွၵ်ႈပၼ်ၼင်ႇသၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမ မျ သြႃႇမျ မျွၵ်ႈသြႃႇမျွၵ်ႈ ထွၵ်ႈသြႃႇထွၵ်ႈ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ သႃႇထု သႃႇထု သႃႇထု။ ၽဝတု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ၊ သဗ္ဗဗုဒ္ဓါနုဘာဝေန သဒါ သုခီ ဘဝန္တု တေ။ ၽဝတု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ၊ သဗ္ဗဓမ္မာနုဘာဝေန သဒါ သုခီ ဘဝန္တု တေ။ ၽဝတု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ၊ သဗ္ဗသံဃာနုဘာဝေန သဒါ သုခီ ဘဝန္တု တေ။